မၼ်းႁူၼ်းမႃးႁိုင် ထိုင်ၶၢဝ်းလုၵ်ႉၶိုၼ်ႈ တိုၼ်ႇပူၵ်းၵၼ်လႃႈ ၵုမ်ႇၽႃႈမိူဝ်ႈဝၼ်း ဢမ်ႇတၼ်းပိူၼ်ႈယဝ်ႉ။ သဵင်ၵဝ်ႉယၢမ်းလိုၵ်ႉ ပၢင်တိုၵ်းတႅၵ်ႇၶူၼ်ႇ ၶိတ်းၵူၼ်ႈၼွၼ်းၼူၵ်ႇ တူၵ်းတိုၼ်ႇတူၺ်းငွၵ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈ တွႆႇပူၵ်းမႃးၶႃႈဢေႃႈ။ သိင်ႇဝႅတ်ႉလွမ်ႉလီ တူဝ်မီးသၢႆၸႂ် ၸင်ႇယူႇလီလွတ်ႈၽေး။ ယႃႇတႅပ်းမႆႉၽဝ်ပႃႇ တႃႇလႆႈလူမ်းမူတ်းသႂ်ၵတ်းယဵၼ်၊ တႃႇႁႂ်ႈလႆႈလွတ်ႈၽေးၶဵၼ်သၽႃႇဝ ႁွမ်ၵၼ်ၽုၵ်ႇတူၼ်ႈမႆႉၼမ်ၼမ်တႃႉ။ မႂ်ႇသုင်ၶႃႈဢေႃႈ၊ မႂ်ႇသုင်ထိုင် ပီႈၼွင်ႉႁဝ်းၶႃႈ တင်းသဵင်ႈ ၵူႈၵေႃႉၵူႈၵူၼ်း ၼႂ်းဝၼ်းမိူဝ်ႈၼႆႉၶႃႈဢေႃႈ။ တူဝ်ၸႂ်သွင်ပိူင် ယူႇလီၵတ်းယဵၼ်ယူႇ ၵူႈၵေႃႉၵူႈၵူၼ်းၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ႁူပ်ႉထူပ်းၵၼ် တီႈၼႂ်းတွၼ်ႈလၢႆးၵၢၼ် လႅၵ်ႈလၢႆႈတၢင်းႁၼ်ထိုင် ဢုပ်ႇဢူဝ်းၸွမ်းႁူဝ်ပဝ်ႈ ၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ဝဵင်းၵဵင်းမႂ်ႇႁဝ်းၼႆၶႃႈဢေႃႈ။ ၵေႃႈတေမႅၼ်ႈယူႇ ၼႂ်းဝၼ်းထီႉ 28 လိူၼ်ထူၼ်ႈ 1 လိူၼ်ၸၼ်ႇၼဝႃႇရီႇ ပီ 2026 ၼႆၶႃႈ။ ပီတႆးႁဝ်းၶႃႈတႄႉၵေႃႈ 2120 ၼီႈ လိူၼ် 3 မႂ်ႇ 11 ၶမ်ႈ တီႈၼႂ်းဝၼ်းပုတ်ႉၼႆၶႃႈ။ ပဵၼ်တီႈၼႂ်းတွၼ်ႈလၢႆးၵၢၼ်ဝၼ်းပုတ်ႉၼႆၶႃႈ။ ၵေႃႈ တွၼ်ႈတႃႇလိူၼ်ၼႆႉၵေႃႈ မိူဝ်ႈၼႆႉပဵၼ်ဝၼ်းလိုၼ်းသုတ်းၼႆၶႃႈၼေႃႈ။ ႁဝ်းၶႃႈႁူပ်ႉထူပ်းၵၼ် ၼိုင်ႈဝူင်ႈၼိုင်ႈဝၼ်းၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ဢေႃႈၶႃႈ ယူႇတီႈလႂ်သေ ၶဝ်ႈမႃးပၼ်ႁႅင်းယူႇၼႆၸိုင် တူင်ႉတၵ်ႉမႃးလႆႈၸွမ်းၼႆၶႃႈၼေႃႈ။ ယဝ်ႉၵေႃႈ ၽၢၵ်ႇၸွႆႈလၢႆႉၸွႆႈသျႄးပၼ်ပႃးၼႆၶႃႈ ပုၼ်ႈတႃႇပီႈၼွင်ႉႁဝ်းၶႃႈ မၢင်ၸိူဝ်းၵေႃႈ တေဢမ်ႇပႆႇႁၼ်မႅၼ်ႈၶႃႈၼေႃႈ။ ၸိူဝ်းမႃးၸဝ်ႉၵေႃႈ ၸွႆႈသျႄးပၼ်ၵေႃႈ တေလႆႈႁၼ်ၵၼ်ၵႂႃႇၼမ်ၼမ်ၼႆၼၼ်ႉၶႃႈဢေႃႈ။ မိူဝ်ႈၼႆႉၵေႃႈ တေမႃးဢုပ်ႇၵုမ်ၵၼ်လၢႆလွင်ႈယူႇ ၵူၺ်းၵႃႈ ႁူဝ်ၶေႃႈမၼ်းတႄႉ ႁဝ်းၶႃႈသႂ်ႇဝႆႉဝႃႈ ပၢင်လိူၵ်ႈတင်ႈၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ တႃႇတေလၢႆႉၼႆႉ မၼ်းၵေႃႈလႆႈသႂ်ႇႁူဝ်ၶေႃႈၶႃႈၼေႃႈ။ ၵူၺ်းၵႃႈ ႁူဝ်ၶေႃႈသႂ်ႇဝႆႉဝႃႈၼႆသေတႃႉၼႆၵေႃႈ တေဢုပ်ႇလၢႆမဵဝ်းယူႇမိူၼ်ၵၼ်ၼႆၶႃႈၼေႃႈ။ ယူႇပီႈၼွင်ႉႁဝ်းၶႃႈဝႃႈ ပႆႇၸႂ်ႈဢၼ်မၼ်း ပႆႇၸႂ်ႈႁူဝ်ၶေႃႈမၼ်းၼႆ ယႃႇပေဝႃႈၼၼ်သေၵမ်းၼႆၶႃႈၼေႃႈ။ ၵေႃႈမီးၸိူင်ႉႁိုဝ် ဢၼ်တီႈၶႂ်ႈမႃးလႅၵ်ႈလၢႆႈၸွမ်းႁဝ်းၶႃႈ ဢၼ်တီႈၶႂ်ႈတွင်ႈၶႂ်ႈထၢမ် ဢၼ်တီႈၶႂ်ႈပၼ်တၢင်းႁၼ်ထိုင်ၸိူဝ်းၼႆႉၶႃႈၼေႃႈ ၵေႃႈႁပ်ႉတွၼ်ႈယူႇၵူႈၵေႃႉၵူႈၵူၼ်းၶႃႈ။ ထွမ်ႇငိၼ်းတၢင်း တိၵ်ႉတွၵ်ႉၵေႃႈလီ ၾဵတ်ႉပုၵ်ႉ ယူႇတုပ်ႉ ၸဵမ်ၸိူဝ်းၼႆႉၶႃႈဢေႃႈ။ လၢႆတီႈလၢႆတၢင်း တၵ်ႉလႆႈမႃးမိူၼ်ၵၼ်ၼႆၶႃႈ။ ဢီးငိုၼ်းႁွမ်ၵေႃႈ ပိုတ်ႇတူၺ်းဝႆႉၸွမ်းယူႇၼႆၶႃႈဢေႃႈ။ ပေႃးၼၼ် တေဢွၼ်ပီႈၼွင်ႉႁဝ်းၶႃႈ ၵႂႃႇတူင်ႉတၵ်ႉၸွမ်း ႁူဝ်ပဝ်ႈႁဝ်းၶႃႈ တီႈၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ ဝၼ်းမိူဝ်ႈၼႆႉသေၵွၼ်ႇၼႆၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶွပ်ႈထိုင်မႃးဝၼ်းပုတ်ႉထႅင်ႈဝူင်ႈၼိုင်ႈယဝ်ႉၶႃႈၼေႃႈ။ ဢေႃႈ ၵေႃႈ ႁူဝ်လိူၼ်ပီၼိုင်ႈၼႆႉ ၶဝ်ႈမႃး 28 ဝၼ်းၼေႃႈ၊ ၵမ်းဢွၼ်ႇၵူၺ်းၵေႃႈ ပေႃးတေသဵင်ႈလိူၼ်ၼၼ်ႉၼေႃႈ။ ၵေႃႈ ၼႂ်းတႃႇ 12 လိူၼ်ၼႆႉ လိူၼ်ဢွၼ်တၢင်းသုတ်းၼႆႉ တေသဵင်ႈဢဝ် ၵိုတ်းတေၵိုတ်းထႅင်ႈ 11 လိူၼ်ဝႆႉၼေႃႈ။ ပီၼႆႉၵေႃႈ ၵမ်းလဵဝ် ၵမ်းလဵဝ်ၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈ မႃးဝူၼ်ႉတူၺ်း ၼႂ်းၸီးဝိတ်းသၢႆၸႂ်ၶွင်ႁဝ်း မၼ်းၵေႃႈဢမ်ႇၸႂ်ႈဝႃႈ ယၢဝ်းၵႃႈႁိုဝ်ၼေႃႈ။ ၵူၺ်းၵႃႈ ဢၼ်ႁဝ်းႁဵတ်းဢမ်ႇထိုင်တီႈ ၵႂႃႇဢမ်ႇထိုင်တီႈလႆႈၼၼ်ႉ ၵၢၼ်ၸိူဝ်ႉၸၢတ်ႈၸိူဝ်ႉၶိူဝ်းႁဝ်းၼၼ်ႉၼေႃႈ ႁဝ်းတေ ပေႃးဝႃႈထႅင်ႈ 10 ပီ 50 ပီ 100 ပီမႃးၼႆ ႁဝ်းတေၵိုတ်းလိူဝ်ႁႃႉၼႃႇ၊ တႆးဢၼ်ဝႃႈၼၼ်ႉ တေၵိုတ်းလိူဝ်ႁႃႉ ၼႂ်းလူၵ်ႈၼႆႉၼႃႇ။ ပေႃးႁဝ်းဢမ်ႇလႅပ်ႈပႅင်းပႂ်ႉပႃးႁၵ်ႉသႃၵၼ်ၵႂႃႇ ဢမ်ႇဝႃႈ ပေႃးၵုမ်ႇမိူင်းႁႃၵိၼ် ၵုမ်ႇမိူင်း ဝဵၵ်ႈႁႆႈဝဵၵ်ႈသူၼ် ယူႇတီႈၼႆႈၵူၺ်း ဢမ်ႇၶုၵ်းၸႂ်လႆႈ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်ၸိူဝ်ႉၸၢတ်ႈၶွင်ႁဝ်းၼႆႉၵေႃႈ တေႁဵတ်းႁႂ်ႈႁၢႆၵႂႃႇ၊ ၵႂၢမ်းႁဝ်းႁၢႆၵႂႃႇ၊ လိၵ်ႈႁဝ်းႁၢႆၵႂႃႇ ၼၼ်ႉၵေႃႈ ၾိင်ႈႁဝ်းၵေႃႈတေႁၢႆၵႂႃႇ။ ပေႃးၾိင်ႈႁဝ်းႁၢႆၵႂႃႇၼႆ ၸိူဝ်ႉၶိူဝ်းႁဝ်းၵေႃႈတေႁၢႆၵႂႃႇ။ ၵွပ်ႈပိူဝ်ႈၸိူင်ႉၼႆလႄႈ ဢၼ်ၸိူဝ်းၼၼ်ႉၵေႃႈ ၶႂ်ႈၽၢၵ်ႇၵၼ်။ ၽၢႆႇၼိုင်ႈၵေႃႈ ဢၼ်ႁိဝ်ႈၵေႃႈႁိဝ်ႈ ဢၼ်ႁဵတ်းၵေႃႈႁဵတ်းၼၼ်ႉၼေႃႈ၊ မိူၼ်ၸိူင်ႉႁဝ်းၵႂႃႇၵၢတ်ႇၼၼ်ႉၼႃႇ၊ ပေႃးတေဢဝ်ႁိဝ်ႈဢၼ်လဵဝ်ဝႆႉၵေႃႈဢမ်ႇလႆႈ၊ ဢၼ်ပႃးၵေႃႈပႃး ဢၼ်ဝႅၵ်ႇၵေႃႈဝႅၵ်ႇ ဢၼ်ႁၢမ်ၵေႃႈႁၢမ် ဢၼ်ႁိဝ်ႈၵေႃႈႁိဝ်ႈပႃးၼႆ ႁဵတ်းဢၼ်လဵဝ်ၵေႃႈ ႁဵတ်းဢၼ်လႂ်ၵေႃႈ မၼ်းပဵၼ်လႆႈပႃးၵၢၼ် ၾိင်ႈငႄႈလိၵ်ႈလၢႆးၵႂၢမ်းလၢတ်ႈၶဝ် ဢၼ်ၸႂ်ႉၵူႈဝၼ်းၼႆႉ ႁဝ်းတေလႆႈ ၶတ်းၸႂ်ၸႂ်ႉမၼ်း ယႃႇပေႁႂ်ႈမၼ်းႁူင်ႈမၼ်းႁၢႆ ယႃႇပေႁႂ်ႈမၼ်းတူၵ်းလိၼ်ၵႂႃႇၼၼ်ႉၼေႃႈ။ မိူၼ်ၸိူင်ႉ လိၵ်ႈႁဝ်းၵႂၢမ်းႁဝ်းၼႆႉ ယွၼ်ႉပိူဝ်ႈႁဝ်းၵေႃႈ ဢမ်ႇလႆႈပူၵ်းပွင်ၽွင်းငမ်းၶွင်ႁဝ်းႁင်းၵူၺ်းမႃး ၶၢဝ်းတၢင်းပဵၼ် 700-800 ပီ တင်ႈတႄႇပၢၼ်ႁေႃၶမ်းမၢၼ်ႈ ႁဝ်းၵေႃႈယူႇတႂ်ႈမၢၼ်ႈၼႆႉ လႆႈၽႂ်ယႂ်ႇလႄႈ ႁဝ်းၵေႃႈ ႁဝ်းလႆႈၸႂ်ႉၵႂၢမ်းၶဝ် ႁဝ်းလႆႈၸႂ်ႉလိၵ်ႈၶဝ်ၼႆႉ ႁဵတ်းၼၼ်ၼႆႉ လႆႈႁဵတ်းႁႂ်ႈလိၵ်ႈႁဝ်းၵႂၢမ်းႁဝ်း တူၵ်းႁူင်ႈတူၵ်းႁၢႆ ဝေႃးႁႃႇရၶွင်ႁဝ်း သပ်းထွႆႈၵႂၢမ်းၶွင်ႁဝ်း ႁၢႆၵႂႃႇ ႁၢႆၵႂႃႇလႄႈ ႁဝ်းလႆႈဢဝ်ၶွင်ပိူၼ်ႈမႃးၸႂ်ႉ ဢဝ်မႃးတၢင်မႃးတႅၼ်းၸိူဝ်းၼႆႉၵေႃႈ လႆႈဝႃႈပဵၼ်ဢၼ်ပူၼ်ႉမႃး ၵွပ်ႈပိူဝ်ႈႁဝ်းၵႂႃႇၵေႃႈ ႁဝ်းဢမ်ႇပႃးၶူဝ်းႁဝ်းၵႂႃႇလႆႈၵူႈဢၼ် ၵူႈဢၼ်ၼၼ်ႉၼႃႇၼေႃႈ။ မိူၼ်ၸိူင်ႉႁဝ်းမႃးမိူင်းထႆးၼႆႉ ႁဝ်းၵေႃႈဢမ်ႇလႆႈပႃးဢဝ် တိုၵ်းလိၼ် တိုၵ်းႁႆႈလွၵ်းၼႃးၶွင်ႁဝ်းမႃးၸွမ်း လႄႈၵေႃႈလႆႈပႅတ်ႈၵႃႈလႆႈယၢင်ႇၸိူဝ်းၼၼ်ႉၼႃႇ မၼ်းၵေႃႈပဵၼ်ၸိူင်ႉၼႆ။ လိၵ်ႈႁဝ်းၵႂၢမ်းႁဝ်းၵေႃႈ မၼ်းၵေႃႈပဵၼ်ၸိူင်ႉၼႆ။ ႁဝ်းဝႃႈမႃးယူႇမိူင်းထႆးၼႆႉ ပေႃးႁဝ်းဢမ်ႇၸႂ်ႉ ႁဝ်းဢမ်ႇလၢတ်ႈၼႆၵေႃႈ ႁဝ်းၵေႃႈ မၼ်းၵေႃႈ ပေႃးႁိုင်ႁိုင်မႃးၼႆ ႁဝ်းဢမ်ႇလၢတ်ႈၼႆ လုၵ်ႈႁဝ်းၵေႃႈ တေဢမ်ႇလႆႈယိၼ်း၊ လၢၼ်ႁဝ်းၵေႃႈ တေဢမ်ႇလႆႈယိၼ်းၼႃႇ၊ ၶဝ်ၵေႃႈ တေဢမ်ႇႁူႉဝႃႈ ၵႂၢမ်းဢၼ်ၼၼ်ႉ ဢၼ်ၸႂ်ႉယူႇၼႂ်းပၢၼ်ပူႇပၢၼ်မွၼ်ႇ ပၢၼ်ပေႃႈပၢၼ်မႄႈႁဝ်းၸိူဝ်းၼၼ်ႉၼႆ။ ၸင်ႇဝႃႈ ၵူႈဝၼ်းၼႆႉ ၵႂၢမ်းႁဝ်းၵေႃႈ ႁၢႆၵႂႃႇ ႁၢႆၵႂႃႇ။ လိူဝ်ၼၼ်ႉၵူၺ်းဢမ်ႇၵႃး ႁဝ်းၵေႃႈ ၵုမ်ႇမႃး ၵူၼ်းၶဝ်ယဝ်ႉၵၼ် ထဵင်ၵၼ် ၼႄၵၼ် ၸီႉၵၼ် လိၵ်ႈတႆးၵေႃႈ ၼမ်ၼႃႇ လူဝ်ႇတတ်းဢွၵ်ႇပႅတ်ႈ ဢဝ်ႁႃႈတူဝ်ၵေႃႈပေႃးယူႇ သၢမ်တူဝ်ၵေႃႈပေႃးယူႇ ၼႆၵေႃႈ ၵႂၢမ်းႁဝ်းၵေႃႈ ပေႃးၸိူင်ႉၼၼ် တေဢဝ်သင်မႃးလၢတ်ႈတေႃႇၵၼ် တီႈၶဝ်ၵေႃႈ တေဢဝ်သင်မႃးတႅမ်ႈတေႃႇၵၼ်ၼၼ်ႉၼႃႇ။ ပၢၼ်မႂ်ႇၵေႃႈ တေလႆႈၵႂႃႇ တေလႆႈယုၵ်ႉမုၼ်းၵႂႃႇၸွမ်း ဢၼ်ၵဝ်ႇၼႆႉၵေႃႈ တေလႆႈမႅပ်ႇပႅင်းပႂ်ႉပႃးႁၵ်ႉသႃ။ ဢမ်ႇၸႂ်ႈဝႃႈ ၵဝ်ၶီႇလေႃႉတီႈႁိူဝ်းမိၼ်ၼႆႉၵေႃႈ ဢမ်ႇၶီႇၼႆၵေႃႈ မၼ်းၵေႃႈဢမ်ႇလႆႈၼၼ်ႉၼႃႇၼေႃႈ။ ၵၢပ်ႈၸႂ်လႄႈ ပိူၼ်ႈၶီႇႁိူဝ်းမိၼ် ပိူၼ်ႈၶီႇလူတ်ႉၶီႇၵႃးၼႆႉ ႁဝ်းတေၶီႇလေႃႉဝႆႉ ဢူဝ်ႈ ၾိင်ႈႁဝ်းလႆႈၶီႇလေႃႉၶီႇမႃႉၼၼ်ႉၵေႃႈ ၵႄႈၼႃႇ ၸိူင်ႉၼၼ်ႁဝ်း မၼ်းဢမ်ႇလႆႈၵႂႃႇ။ လိၵ်ႈႁဝ်းၸႂ်ႉမႃး 18 တူဝ်ၵူၺ်းလူး။ ပေႃးမၼ်းမီးထႅင်ႈ 20-30 တူဝ် မိူၼ်ပိူၼ်ႈၼႆၵေႃႈ မၼ်းၵေႃႈလၢတ်ႈလႆႈတႅမ်ႈလႆႈၼမ်လႆႈၸေးၼၼ်ႉၼႃႇ။ ႁဝ်းသမ်ႉဝႃႈ ႁႃႉ ၾိင်ႈႁဝ်း ႁဝ်းႁၵ်ႉ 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 ၸဵတ်ႉၸဵတ်ႉထူထူ မႆႉႁိၼ်ဢွၼ်ႇႁဝ်းဝႆႉၵူၺ်း။ မႆႉႁိၼ်ဢွၼ်ႇႁဝ်းၵေႃႈ လိုၼ်းသုတ်းမႃးၵေႃႈ ႁဵတ်းဢဝ်မွၼ်ႁူဝ်ဝႆႉၼၼ်ႉၼႃႇ။ မႆႉႁိၼ်ဢွၼ်ႇႁဝ်း မၼ်းၸႂ်ႈသႅင်ၶဵဝ် မၼ်းၸႂ်ႈယုၵ်ႉဝႆႉ ၸၢင်ႈၶၢႆၵိၼ်လႆႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းတေလႆႈ မႅပ်ႇပႅင်းပႂ်ႉပႃး ဢၼ်ၵဝ်ႇလႆႈလႄႈ ၵေႃႈတေလႆႈယုၵ်ႉမုၼ်းၵႂႃႇၸွမ်း။ ႁဝ်း ၵူႈပွၵ်ႈ ႁဝ်းတႅမ်ႈလိၵ်ႈ ႁဝ်းၵႂႃႇႁူင်းႁဵၼ်းၼႆႉ ႁဝ်းတႅမ်ႈဢီႈသင်ၼႆႉ တႅမ်ႈသႂ်ႇပႅၼ်ႈလိၼ်လမ်ၼႃႇ။ ဢေႃႈၶႃႈ။ ဢီႈသင် ပိူၼ်ႈဝႃႈသင် ပေႃးၶႂ်ႈလိုမ်းလႄႈ တိၼ်ပူင်း ဢီႈသင် ပႅၼ်ႈပုၼ်ႈ။ ပႅၼ်ႈပုၼ်ႈၼၼ်ႉၼႃႇ။ ႁဝ်းတႅမ်ႈသႂ်ႇၼၼ်ႉလႃႇ ပပ်ႉလိၵ်ႈၵေႃႈ ႁဝ်းဢမ်ႇမီး ဝၢႆးမႃး ၸင်ႇဝႃႈ ၸေႈၼႆႉ ပိူၼ်ႈႁဵတ်းဢွၵ်ႇမႃး မိူင်းႁဝ်းဢမ်ႇမီးၸေႈ ၸေႈႁဝ်းဢေႇၵႂႃႇ လိူဝ်သေၸေႈသႃၼၼ်ႉၼႃႇၼေႃႈ။ ၸေႈတႅမ်ႈလိၵ်ႈၸိူဝ်းၼႆႉ ႁဝ်းဢမ်ႇမီး ႁဝ်းလႆႈတႅမ်ႈဢေႇလူဝ်ႇဝႆႉ ပေႃးလိုမ်းၵေႃႈ ပွင်ႇဝႃႈလိုမ်းဢႃႈ ဢမ်ႇတွင်းဢႃႈ။ ပေႃးလိုမ်း လူဝ်ႇဝႃႈၵေႃႈလိုမ်းဢႃႈ ဢမ်ႇတွင်းဢႃႈၼႆ မၼ်းၵေႃႈလႆႈႁဵတ်းၼၼ်။ ၵွပ်ႈပိူဝ်ႈဝႃႈ တီႈတႅမ်ႈမၼ်းမီးၸေႈ မၼ်းမီးၼမ် မီးလိူင်ႇ မိူၼ်ၸိူင်ႉလဵဝ် မိူဝ်ႈလဵဝ်ၵေႃႈမိူၼ်ၵၼ် ပိူၼ်ႈတႅမ်ႈၼႂ်းၸေႈယဝ်ႉၼႆ ပိူၼ်ႈတႅမ်ႈၼႂ်းၸေႈ ပိူၼ်ႈတႅမ်ႈၼႂ်းဢွၼ်ႇလၢႆး ၼႂ်းၽဵတ်ႉ ၼႂ်းလၢႆး ၼႂ်းၵဵပ်းဝႆႉၸိူဝ်းၼၼ်ႉ တေႃႇပၢၵ်ႇပီႁဵင်ပီၵေႃႈ ယင်းတိုၵ်ႉမီးယူႇၼၼ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵၢၼ်ဢၼ်ၶိုၼ်ႈယႂ်ႇၼၼ်ႉ ႁဝ်းၵေႃႈတေလႆႈ လမ်းၸွမ်း လိုပ်ႈၸွမ်း ႁဵတ်းၸွမ်း ယိူင်ႈၸွမ်း ၼေႃႈ မေႃၼမ်မေႃဢေႇ ၶတ်းၸႂ်ၵႂႃႇၸွမ်းၼၼ်ႉၼႃႇ။ ဢမ်ႇၸႂ်ႈဝႃႈ ၶွင်ႁဝ်းလႆႈမီးၵႃႈၼႆႉ ၸိူင်ႉၼႆ ႁဝ်းၵိၼ်ၶဝ်ႈၵပ်းထူဝ်ႇၼဝ်ႈ ၵိၼ်ၶဝ်ႈၵပ်းထူဝ်ႇၼဝ်ႈ ၸိူင်ႉၼႆ တၢင်းၵိၼ်ၶွင်တႆး တၢင်းၵိၼ်ၶွင်တႆးၼႆႉ ဢၼ်ၼႆႉၵေႃႈ တီႈၸိင်ႈမၼ်းၵေႃႈပဵၼ်ၵႂၢမ်းလႆႈၼၼ်ႉၼႃႇ။ တႆးထူဝ်ႇၼဝ်ႈလူင် တႆးထူဝ်ႇၼဝ်ႈလူင် ႁဵတ်းၼႆၼႆႉ ပိူၼ်ႈၵေႃႈၵိၼ်ၼိူဝ်ႉၵိၼ်ပႃ ပိူၼ်ႈၵေႃႈၵိၼ်လီၵိၼ်ဝၢၼ် ဝႃႈၵိၼ်မိုဝ်ႉၼိုင်ႈ တၢၵ်ႇၶဝ်ႈမိုဝ်ႉၼိုင်ႈ ၵႃႈပဵၼ်မိုၼ်ႇပဵၼ်သႅၼ် ပိူၼ်ႈမႃးၸႅၵ်ႇၵၼ်ၸိူင်ႉၼႆ ၸႂ်ႈယူႇ။ ႁဝ်းၵေႃႈၵိၼ်ၵေႃႈလႆႈယူႇ ၵူၺ်းၵႃႈ ၵၢပ်ႈဝၢၼ်ႈပၢၼ်မိူင်းဝႃႈ ဢၼ်မၢင်ဢၼ် ဢၼ်ထုၵ်ႇလႆႈလႅၵ်ႈလၢႆႈ ပိူၼ်ႈၸႂ်ႉၶိူင်ႈၸၢၵ်ႈမူတ်းဢႃႈ။ ႁဝ်းသမ်ႉတေၸႂ်ႉၶူၵ်ႉတမ်ႁူဝ်ၼႆႉၼႃႇ။ မိူဝ်ႈလဵဝ် ၶဝ်ႈပုၵ်ႉၼႂ်းမိူင်းထႆး ႁၼ်ဢဝ် ပိူၼ်ႈဢဝ်မႃး ဢဝ်ၸၢၵ်ႈမႃးဢိတ်ႇဢဝ်ၵူၺ်းလႃႈ။ ၶဝ် ဢၼ်ႁဝ်းတိုၵ်ႉတမ် ၵေႃႈ ဢၼ်မၼ်းလီဝႃႈ မၼ်းလီဝႃႈ မၼ်းဝၢၼ်ဝႃႈ မၼ်းဝၢၼ်ဝႃႈ ဢၼ်ၼၼ်ႉပဵၼ်ထႅင်ႈလွင်ႈၼိုင်ႈၵႂႃႇ ဝႃႈၵၢၼ်ဢၼ်ၶိုတ်းၵၢပ်ႈၼၼ်ႉ မၼ်းၵေႃႈပဵၼ်ဢၼ်ၼိုင်ႈ။ ၵၢၼ်ဢၼ်မႅပ်ႇပႅင်းပႂ်ႉပႃး ႁွႆးတိၼ်ႁွႆးမိုဝ်းႁဝ်းၼၼ်ႉၵေႃႈဢၼ်ၼိုင်ႈ မိူၼ်ၸိူင်ႉၵွၵ်းၵႅဝ်ႈဢၼ်ၼိုင်ႈ မိူၼ်ၸိူင်ႉမေႃႈလိၼ်ႁဝ်း မိူင်းၵိုင်ဢႃႈ ဝၢၼ်ႇလိၼ် မေႃႈလိၼ်ႁဝ်း ႁဝ်းႁဵတ်းမႃး ႁဵတ်းမႃး 10 ၵေႃႈ မၼ်းၵေႃႈဢမ်ႇပဵင်းဢၼ်ၼႆႉဢၼ် ဢူဝ်ႇၶေႇ တင်းၼမ်ႉၼၵ်းၼႆႉ တင်းလဵၵ်ႉတင်းယႂ်ႇမၼ်းၼႆႉ တင်းတိုၼ်ႈတင်းလိုၵ်ႉမၼ်းၼႆႉ မၼ်းၵေႃႈဢမ်ႇမိူၼ်ၵၼ်။ ဝၢၼ်ႇႁဝ်းၼိုင်ႈ ၵေႃႈပိူၼ်ႈၼႆႉ ပိူၼ်ႈႁဵတ်းပၢၵ်ႇ ႁဵတ်းႁဵင် ႁဵတ်းမိုၼ်ႇ ႁဵတ်းသႅၼ်ၵေႃႈ မိူၼ်ၵၼ်မူတ်း သႆႉလဵဝ်ၵၼ်။ မီးႁူမီးငွင်း တီႈယိပ်းၵေႃႈမိူၼ်ၵၼ်။ တၢင်းလဵဝ်ၵၼ် သိုဝ်ႈၵၼ် ပဵင်းၵၼ်ၼၼ်ႉၼႃႇ။ ပေႃးႁဝ်းႁဵတ်းမႃး မၼ်းဢဝ်မိုဝ်းႁဵတ်းၼႆ မၼ်းၵေႃႈဢမ်ႇၽဵင်ႇပဵင်းၵၼ်။ မေႃႈလိၼ်ႁဝ်း ဝၢၼ်ႇလိၼ်ႁဝ်း 10 ဝၢၼ်ႇ ႁိုဝ် 10 ဝႂ်ၼႆၵေႃႈ တူဝ်တႄႉမၼ်းငၢႆးၵၼ်ၵူၺ်း မၼ်းၵေႃႈဢမ်ႇလႆႈၽဵင်ႇၵၼ်ၵူႈဢၼ်ၼၼ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ႁဝ်းလႅၵ်ႈလၢႆႈလႅၵ်ႈပိၼ်ႇ ယုၵ်ႉမိုဝ်းၼႆႉ ၸိူင်ႉၼႆ ႁဝ်းတေဝႃႈ ႁဝ်းႁၵ်ႉၸၢတ်ႈႁၵ်ႉၶိူဝ်းႁဝ်းၼႃႇ ၽႅဝ်ႁၵ်ႉ ဢၼ်ၼႆႉ ၽီမႆႉလၢႆးမိုဝ်းႁဝ်း ဢၼ်လဵဝ်လႄႈ ၵၢဝ်ႈၼႃႈ ၶိုပ်ႈၼႃႈ လႅၵ်ႈပိၼ်ႇလႆႈလႄႈ ႁဝ်းၵေႃႈတေဢမ်ႇၵႂႃႇထိုင်တၢင်းၼႃႈႁႂ်ႈပွၵ်ႈၼၼ်ႉ။ ဢေႃႈၶႃႈ ဢၼ်ၼႆႉ လမ်ႇလွင်ႈတႄႉၼင်ႇဝႃႈၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၵၢပ်ႈပၢၼ်တေႃႈလဵဝ် မၼ်းလႅၵ်ႈလၢႆႈဝႆးၼႃႇၶႃႈၼေႃႈ။ မိူဝ်ႈပူၼ်ႉမႃးတႄႉ 40-50 ပီ တွင်ႈၵွႆႈႁၼ်လွင်ႈလႅၵ်ႈလၢႆႈႁႃႉၼႆ ၵမ်းၼႆႉ 1 ပီၵေႃႈ ႁဝ်းပေႃးလႅၵ်ႈလၢႆႈဝႆးလမ်ႇ ပေႃးဢမ်ႇၶႂ်ႈၶိုၼ်းယဝ်ႉၶႃႈၼေႃႈ။ ယွၼ်ႉၼၼ်လႄႈ ၵၢၼ်လႅၵ်ႈလၢႆႈ ၸွမ်းၼႆႉၵေႃႈ လမ်ႇလွင်ႈတႄႉတႄႉဝႃႈဝႃႈၼႆၶႃႈ ၵူႈၾၢႆႇၾၢႆႇၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ယဝ်ႉၵေႃႈ မႃးတူၺ်းတႄႉ ၼႂ်းမိူင်းႁဝ်းၶႃႈ ပၢင်လိူၵ်ႈတင်ႈၵေႃႈ ယဝ်ႉၵႂႃႇတင်းသၢမ်ၵမ်းယဝ်ႉၶႃႈၼေႃႈ။ ဢေႃႈၶႃႈ ပေႃးမႃးတူၺ်းၵၢၼ်လိူၵ်ႈတင်ႈၼႆႉၼႃႇ ၵၢၼ်လိူၵ်ႈတင်ႈၼႆႉ တီႈမိူဝ်ႈပႆႇလိူၵ်ႈတင်ႈၵၼ်ၼေႃႈ ပေႃးပႆႇလိူၵ်ႈတင်ႈၼႆ ႁဝ်းၵေႃႈဢဝ်ၸွမ်းၼႃႈၽိူၵ်ႇၶဝ် ၾရင်ႇၶဝ် ပၢႆးဝူၼ်ႉၶွင်ၶဝ် သၢၼ်ၶတ်းၵၢၼ်လိူၵ်ႈတင်ႈ။ ပေႃးဝႃႈသၢၼ်ၶတ်းၼႆႉ မိူၼ်ၼင်ႇ တင်ႈတႄႇ ပိူင်ပိုင်းၸိုင်ႈမိူင်းၶဝ် ယဝ်ႉမႃးမိူဝ်ႈ 2008၊ 2008 ယဝ်ႉၵေႃႈ 2010 မႃးၵေႃႈ မႃးမီးတႄႇလိူၵ်ႈတင်ႈ။ ပေႃးမႃးမီးလိူၵ်ႈတင်ႈၼႆၼႃႇ 5 ပီ 10 ယဝ်ႉၵေႃႈ 15၊ 15 ၵေႃႈ 20၊ 20၊ 25 ၼႆႉ မၼ်းၵေႃႈတေၵႂႃႇၸိူင်ႉၼၼ်။ ၼႂ်းမိူဝ်ႈ 25 ၼႆႉ မိၼ်းဢွင်ႇလၢႆႇၵေႃႈ မၼ်းၵေႃႈမႃးႁဵတ်းၸွမ်းၼႂ်း ႁႂ်ႈမၼ်းၵႂႃႇၶိုၼ်းၶဝ်ႈလွၵ်း ၵုင်းၸၢၵ်ႈဢၼ်ပၼ်ႇယူႇၼၼ်ႉၼႃႇ။ ႁဝ်းၵေႃႈသမ်ႉသၢၼ်ၶတ်းၼၼ်ႉၼႃႇ ၾရင်ႇ ၼႃႈၽိူၵ်ႇဝႃႈ ဢွၼ်သၢၼ်ၶတ်း ဢွၼ်ၵၼ်သၢၼ်ၶတ်း မိူင်းမၢၼ်ႈ ဢွၼ်သၢၼ်ၶတ်း မၢၼ်ႈၶဝ် ဢွၼ်ၵၼ်သၢၼ်ၶတ်း ႁဝ်းၵေႃႈသၢၼ်ၶတ်းၸွမ်း။ လိုၼ်းသုတ်းမႃး ႁဝ်းသၢၼ်ၶတ်းၵေႃႈ ၶဝ်ၵေႃႈႁဵတ်းယူႇၼၼ်ႉၼႃႇ။ လိူၵ်ႈၵေႃႈၶဝ်ပေႉ ဢမ်ႇလိူၵ်ႈၵေႃႈၶဝ်ပေႉဢႃႈ။ ၵူၺ်းၵႃႈ ၶဝ်ပေႉလႄႈ ဢၼ်ထုၵ်ႇတၢင်းၵၢၼ် ဢမ်ႇထုၵ်ႇတၢင်းၵၢၼ်ၼႆႉ မၼ်းၵေႃႈတေမႃးတူၺ်းထႅင်ႈဢၼ် ပေႃးဢမ်ႇထုၵ်ႇၼႆ ဢမ်ႇလိူၵ်ႈၵေႃႈ မိၼ်းဢွင်ႇလၢႆႇၵေႃႈ ပဵၼ်ယႂ်ႇၼၼ်ႉၼႃႇ မၼ်းၵေႃႈယိပ်းၵွင်ႈယူႇ ၼႂ်းငဝ်းမိုတ်ႈၼၼ်ႉ ႁဝ်းၵေႃႈ ၵႃႈလႆႈၵူမ်ႈယူႇတႂ်ႈၵွင်ႈ ပၢႆၵွင်ႈၼၼ်ႉၼႃႇ။ ၵမ်းၼႆႉ ပေႃးဝႃႈ လိူၵ်ႈတင်ႈမႃးၼႆႉ ၼႂ်းၶၢဝ်းတၢင်း 5 ပီၼႆႉ သွင် မိူင်းပိူၼ်ႈမီးလႃႇ လိူၵ်ႈတင်ႈသွင်သၢမ်ပွၵ်ႈၼႆႉ လိူၵ်ႈမႃးသၢမ်ပွၵ်ႈ လိူၵ်ႈမႃးသၢမ်ပွၵ်ႈၵေႃႈ ႁဝ်းယင်းမီးထိုင် 10 ၼၼ်ႉၼႃႇ တူဝ်တႅၼ်းတႆးႁဝ်းမီးထိုင် 10။ ယွၼ်ႉပိူဝ်ႈဝႃႈ ႁဝ်းၵေႃႈသၢၼ်ၶတ်းၸွမ်းပိူၼ်ႈ ပေႃးသၢၼ်ၶတ်းၸွမ်းပိူၼ်ႈ ႁဝ်းၵေႃႈဢမ်ႇလႆႈသင်။ ပိူၼ်ႈလႆႈပေႉၸႂ် တွင်ႇၵျီးမိူင်းလူင်ၵေႃႈ ပဵၼ်ၶွင်ပိူၼ်ႈၵႂႃႇ ႁဝ်းဢမ်ႇၸႂ်ႈတူဝ်တႅၼ်းႁဝ်းၵႂႃႇ ႁဝ်းဢမ်ႇၸႂ်ႈတူဝ်တႅၼ်း ပဵၼ်ၶွင်ပိူၼ်ႈၼၼ်ႉ ႁဝ်းဢမ်ႇၸႂ်ႈတူဝ်တႅၼ်းၵေႃႈ ပွင်ႇဝႃႈ ဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ။ ႁဵတ်းၸိူင်ႉၼႆၵႂႃႇ ဢွၼ်ၵၼ်သၢၼ်ၶတ်း သၢၼ်ၶတ်းပိူင်လဵဝ်ဝႆႉ ႁဝ်းဢမ်ႇယၢင်ႇၼမ်ႉလိုၵ်ႉၼမ်ႉတိုၼ်ႈမၼ်း။ ၵမ်းၼႆႉ ပဵၼ်တၢင်းၵၢၼ် ႁႂ်ႈၵေႃႈ ဢၼ်ၶဝ်လိူၵ်ႈတင်ႈမႃးၼႆႉ ၶဝ်တိုၼ်းတေယူႇ 5 ပီၼၼ်ႉၼႃႇ၊ ဢမ်းၼၢတ်ႈၶဝ်တေမီး 5 ပီၼၼ်ႉ။ ၵူၺ်းၵႃႈ ပေႃး 5 ပီၼႆ မိၼ်းဢွင်ႇလၢႆႇၵေႃႈ မိၼ်းဢွင်ႇလၢႆႇၼႃႇ၊ ၵူၺ်းတေလႆႈလိူၵ်ႈမႂ်ႇထႅင်ႈဝႃႈ။ ပေႃးဝႃႈမၼ်းၼမ် ဢမ်ႇဝွၵ်း ဢမ်ႇၵူင်း ဢမ်ႇလႅၼ် ဢမ်ႇပႅတ်ႉထႅင်ႈႁႂ်ႈလႆႈ ဢမ်ႇပႄႉၼႆၵေႃႈ မၼ်းၵေႃႈ ဢမ်ႇတေမိူၼ်ပီ 2015 ၼၼ်ႉၼႃႇ။ မိူဝ်ႈ 2010 ၼႆႉ သိုၵ်းမၢၼ်ႈၵေႃႈ ဢဝ်သိုၵ်းမၢၼ်ႈၶဝ်ႈမႃး ဢဝ်တဵင်းသဵင်ႇၶဝ်ႈမႃးပဵၼ်ၸွမ်ၸိုင်ႈ။ ပေႃးဢဝ်တဵင်းသဵင်ႇၶဝ်ႈမႃးပဵၼ်ၸွမ်ၸိုင်ႈၵေႃႈ ဢုပ်ႇၵၼ်ငၢႆႈ လၢတ်ႈၵၼ်ငၢႆႈ လၢတ်ႈတေႃႇၵၼ်လႆႈ။ ပေႃးမိူဝ်ႈပႆႇလိူၵ်ႈတင်ႈၼႆႉ လၢတ်ႈတေႃႇၵၼ်ၵေႃႈဢမ်ႇလႆႈ။ ႁဝ်းၵေႃႈဢမ်ႇမီးတူဝ်တႅၼ်း သိုၵ်းမၢၼ်ႈၵေႃႈ ၶဝ်ၵေႃႈဢမ်ႇၵူဝ်ၵိၼ်ၵူၼ်းလႂ် ၵူၼ်းလူင်ၽူႈယႂ်ႇၶွင်ႁဝ်း ပေႃးဝႃႈၶဝ်ယႂ်ႇသေႁဝ်းယူႇယဝ်ႉ။ ၵေႃႈ ပေႃးမႃးတူၺ်းလိူၵ်ႈတင်ႈၼႆ ႁဝ်းပဵၼ်ၽူႈတႅၼ်းၼႆ ၵူၼ်းၶွင်ႁဝ်းပဵၼ်ၽူႈတႅၼ်းၼႆ ၵမ်းၼႆႉ သိုၵ်းမၢၼ်ႈႁဝ်းၵေႃႈလႆႈၵူဝ် ဢူဝ်ႈ မၼ်းပဵၼ်ၽူႈတႅၼ်းၼၼ်ႉဢေႃႈ ၼႆဢေႃႈ။ ၸိူင်ႉၼႆ ဢၼ်ၼၼ်ႉၵေႃႈ မၼ်းမီး ပႃႇဝိူဝ်ႇၶိုၼ်ႈမႃး မၼ်းမီးဢူႇငဝ်းၶိုၼ်ႈမႃး။ ၵမ်းၼႆႉ ၼႂ်းၵၢၼ်လိူၵ်ႈတင်ႈၼႆႉ ၶဝ်ၵေႃႈတေယူႇထိုင် 5 ပီဝႆႉ။ ပေႃး 5 ပီၵေႃႈ မၼ်းၵေႃႈတေလႆႈလိူၵ်ႈမႂ်ႇ။ ဢၼ်ၼႆႉပွင်ႇဝႃႈ တီႇမူဝ်ႇၶရေႇသီႇ ဢၼ်မႅၼ်ႈတၢင်းၵၢၼ် ဢမ်ႇတဵမ်တၢင်းၵၢၼ်ၵေႃႈယဝ်ႉ ဢၼ်တဵမ်ၶၢပ်ႈ ဢမ်ႇတဵမ်ၶၢပ်ႈၵေႃႈယဝ်ႉ မၼ်းၵေႃႈယင်းမီးၽွၼ်းလီယူႇၼၼ်ႉၼႃႇၼေႃႈ။ ပေႃးမႃးတူၺ်းမိူင်း ၼႂ်းၽွင်းယၢမ်းၼႆႉၼႆႉ မိူင်းထႆးၵေႃႈတေလိူၵ်ႈတင်ႈ။ ၵေႃႈႁဝ်းမႃးတႅၵ်ႈတူၺ်းၵၼ်တင်းမိူင်းထႆးၼႃႇ။ မိူင်းထႆးၼႆႉ ၶဝ်လိူၵ်ႈတင်ႈၼႆႉ ၶဝ်ၼႆႉၵေႃႈ ၵၢၼ်လိူၵ်ႈၼႆႉ ၶဝ်ၵေႃႈ ပေႃးဝႃႈသိုင် ပေႃးဢဝ်သၢႆတႃတၢင်းၼွၵ်ႈႁေတူၺ်းလႄႈၼေႃႈ မၼ်းၵေႃႈ ဢၼ်ၼိုင်ႈၵေႃႈ ပဵၼ်တၢင်းဢၼ်ႁိမ်ဢမ်းၼၢတ်ႈၵၼ် ႁိမ်ဢမ်းၼၢတ်ႈၵၼ်ဝႆႉ ဢၼ်ၵၢၼ်ႁၵ်ႉၸိူဝ်ႉႁၵ်ႉၸၢတ်ႈၼႆႉ မၼ်းမီးယူႇၵေႃႈ ဢၼ်ႁဵတ်းၼႆႉ မၼ်းဢမ်ႇႁၼ်ၼၼ်ႉၼႃႇ မၼ်းဢေႇၼၼ်ႉၼႃႇ။ မိူၼ်ၸိူင်ႉ ပေႃးမႃးတႅၵ်ႈၵၼ်တင်းမိူင်းႁဝ်းလႄႈ မၼ်းပဵၼ်ၵၢၼ်ႁၵ်ႉၸၢတ်ႈ ဢၼ်ႁၼ်ၼမ်ႉႁၼ်တူဝ်လႆႈ။ ပေႃးမိူင်းထႆးၼႆႉ ယွၼ်ႉပိူဝ်ႈဝႃႈ မၼ်းၶိုၼ်ႈယႂ်ႇလႄႈ မၼ်းတေ ပေႃးလႆႈႁၼ်ၼမ်ႉႁၼ်တူဝ် လၢတ်ႈဢဝ်ႁဵတ်းဢဝ် ၵမ်းၼႆႉ ၵမ်ႈၽွင်ႈဢေႃႈ ပေႃးမီးဢူႇငဝ်း ပေႃးမီးၸၼ်ႉၶုၼ် ပေႃးမီးၸၼ်ႉတႃၶုၼ်ယဝ်ႉၼႆၵေႃႈ မၼ်းၵေႃႈဢဝ်ဢမ်းၼၢတ်ႈမၼ်းၼႆႉ ပေႉၵိၼ်ပိူၼ်ႈ ၸင်ႇဝႃႈ ၸိူင်ႉၼၼ် ဢမ်ႇၵူဝ်ၵိၼ်ပိူၼ်ႈဝႃႈ ဢမ်ႇသၢင်ႈၵိၼ်ပိူၼ်ႈဝႃႈ ဢမ်ႇမႃးထိုဝ်ပိူၼ်ႈဝႃႈ ၸိူင်ႉၼၼ် မၼ်းၵေႃႈမီးတင်းၼမ်ၼၼ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်ၼႃႇ မိူင်းထႆးၼႆႉ ၶဝ်ႁိမ်ၵၼ် ပေႃးမႃးတူၺ်းၼႆႉ မၼ်းမိူၼ်ၵၼ် မိူၼ်တင်းဝႃႈႁိမ်ဢမ်းၼၢတ်ႈၵၼ်ၵူၺ်း။ မၼ်းဢမ်ႇၸႂ်ႈဝႃႈ ႁိမ်ၵၼ်မႃးၸွႆႈတႃႇ ပူၵ်းပွင်ဝၢၼ်ႈမိူင်းၸိူဝ်ႉၸၢတ်ႈ မိူၼ်ၸိူင်ႉတၢင်းႁဝ်းၵၼ်ၼေႃႈ။ တၢင်းမိူင်းႁဝ်းၼႆႉ မၼ်းၵေႃႈယင်းလႆႈလႆႈထိုင်ဝႃႈ ပဵၼ်ၵၢၼ်ႁၵ်ႉၸိူဝ်ႉႁၵ်ႉၸၢတ်ႈလႄႈ ပိူဝ်ႈတေမႃးပူၵ်းပွင်ဝၢၼ်ႈမိူင်း ပိူဝ်ႈတႃႇတေယုၵ်ႉမုၼ်းဝၢၼ်ႈမိူင်း ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈႁိူင်းပိူင်းသႂ်ၼႆႉ မိူင်းထႆးတႄႉၵေႃႈၸႂ်ႈယူႇ ၸိူင်ႉၼၼ်ၵေႃႈၸႂ်ႈယူႇ။ ၵူၺ်းၵႃႈမၼ်းပဵၼ် ပေႃးႁဝ်းမႃးတူၺ်းၽၢင်ႁၢင်ႈၼႆႉ မၼ်းတဵမ်ထူၼ်ႈၼၼ်ႉၼႃႇ။ မၼ်းမိူၼ်ၸိူင်ႉမႃးႁိမ်ဢမ်းၼၢတ်ႈၵၼ်ၼႆႉ ႁႂ်ႈမၢၵ်ႈမီးလီပဵၼ် ပုၼ်ႈတႃႇၶိူဝ်းၵဝ် ပုၼ်ႈတႃႇၸိူဝ်ႉၵဝ် ၸိူင်ႉၼႆ။ ငိုၼ်းၶဝ်ၸႂ်ႉၼႂ်းလူင်ပွင်ၸိုင်ႈၼႆႉ ပီၼႆႉၵေႃႈ ပမၢၼ်းၼႆႉပဵၼ် 3.3 လၢၼ်ႉ 3 လၢၼ်ႉ 3 သႅၼ်လၢၼ်ႉ 3 လၢၼ်ႉ 3 သႅၼ်လၢၼ်ႉ ၼႆႉ ဢဝ်မႃးၸႂ်ႉ 1 ပီ 1 ပီၼႆႉ ၵွပ်ႈပိူဝ်ႈဝႃႈ ဢၼ်ၵဵဝ်ႇၵပ်းလွင်ႈၵၢၼ်ပူၵ်းပွင်ဝၢၼ်ႈမိူင်း ဢမ်ႇဝႃႈသဵၼ်ႈတၢင်းသၢႆတၢင်း ၽၢႆႇယုတ်ႉၽၢႆႇယႃဝႃႈ ဢမ်ႇဝႃႈၽၢႆႇပၢႆးပၺ်ႇၺႃႇဝႃႈ ၵူႈထႅၵ်ႉၼူဝ်ႇလူဝ်ႇၸီႇဝႃႈ ၵူႈလွင်ႈၵူႈလွင်ႈ ၸိူဝ်းၼၼ်ႉၼႆႉ ဢၼ်တေဢဝ်ငိုၼ်းၸိူဝ်းၼႆႉမႃးၸႂ်ႉ ၼႆႉပဵၼ်ၸိူဝ်းၼႆႉ ပဵၼ်ၶွၼ်ႇ ပဵၼ်ၽႃႇသီႇၶွင်ၵူၼ်းမိူင်းႁႂ်ႈလႆႈ။ ၽၢႆႇၼိုင်ႈၵေႃႈ ၼႂ်းၸိူဝ်းၼၼ်ႉၵေႃႈ မၼ်းၵေႃႈတေမီးတႃႇ ႁူမ်ႈပႃးတင်းငိုၼ်းတႃႇၵႃႉၶၢႆၼွၵ်ႈမိူင်းဝႆႉ ယၢင်ႇၸိူဝ်းၼၼ်ႉ မၼ်းထႅင်ႈလၢႆဢၼ်လၢႆယၢင်ႇ။ ၵမ်းၼႆႉ မိူင်းႁဝ်းၼႆႉ ၸိူဝ်းၼႆႉ မၼ်းပႆႇမီးၼၼ်ႉၼႃႇ။ ၵမ်းၼႆႉ ဢၼ်ၽႃႇသီႇ ဢၼ်ၶွၼ်ႇ ဢၼ်လႆႈယူႇၸိူဝ်းၼၼ်ႉ မၼ်းပဵၼ်ၶဝ်ႈဢွၼ်ႇၼႂ်းမိုဝ်းၽႂ်ၼႂ်းမိုဝ်းမၼ်းၵူၺ်း။ ၽႂ်ၵဵပ်းၵေႃႈ မိူင်းႁဝ်းၼႆႉ မၼ်းတိုၵ်ႉၶဝ်ႈဢွၼ်ႇၼႂ်းမိုဝ်း ၶုၼ်ၵေႃႉၼၼ်ႉၵႂႃႇ။ ဢမ်ႇဝႃႈၶုၼ်ၵေႃႉၼၼ်ႉ မၼ်းၵေႃႈ တႃႇၸုမ်းမၼ်းၼႆႉ တႃႇမူႇမၼ်းၼႆႉ ယၢင်ႇမွၵ်ႈၵၼ်ၼၼ်ႉၵူၺ်း ႁႂ်ႈမႃးထိုင်ၵူၼ်းမိူင်းၼႆႉ မႃးထိုင်လႆႈၼၼ်ႉၼႃႇ။ မိူင်းထႆးၼႆႉ ႁဝ်းဝႃႈၸိူင်ႉၼၼ် မၼ်းၵေႃႈမႃးထိုင်ၵူၼ်းမိူင်းလႆႈ၊ မႃးထိုင်ၵူၼ်းမိူင်းလႆႈၵေႃႈ ယင်းမီး ဢမ်ႇထိုင်လႆႈသဵင်ႈၼႆၵေႃႈ မိူဝ်ႈလဵဝ်တႄႉ ပေႃးၽႂ်တိတ်းတၢမ်းတူၺ်းၸွမ်း မိူင်းထႆးၼႆႉ ၵဵဝ်ႇၵပ်းလွင်ႈပရၵၼ်သင်ၶူမ်းၼႆႉ မၼ်းၵေႃႈမီးပၼ်ႁႃတႄႉတႄႉၼၼ်ႉၼႃႇ။ ၼႂ်းပၼ်ႁႃသင်ၶူမ်းၶွင်ၵူၼ်းထႆးၼႆႉ မၼ်းပဵၼ်ပရၵၼ် ႁဝ်းတေလႆႈဝႃႈ ၶိုဝ်းပရၵၼ်ၼႆႉ ပရၵၼ်ၼၼ်ႉ ပဵၼ်ငိုၼ်းၸီးဝိတ်ႉၶွင်ႁဝ်းလႄႈ ႁဝ်းလႆႈသႂ်ႇဝႆႉၼၼ်ႉၼႃႇ။ ပေႃးလိူၼ်လိူၼ် ႁဝ်းႁဵတ်းၵၢၼ်လႆႈလိူၼ်လိူၼ် ၵေႃႈယူႇတီႈငိုၼ်းလိူၼ်ႁဝ်း ႁဝ်းၵေႃႈလႆႈသႂ်ႇဝႆႉ ႁွမ်ဝႆႉ ႁွမ်ဝႆႉ တေႃႇထိုင်ဢႃႇယု 60။ ပေႃးဢႃႇယု 60 လႄႈ ပေႃးႁဝ်းပူတ်းၵၢၼ် ႁဝ်းဢမ်ႇႁဵတ်းၵၢၼ်ယဝ်ႉၼႆ ဢၼ်ၸိူဝ်းၼၼ်ႉ မၼ်းၵေႃႈတေမႃးပဵၼ်ငိုၼ်းလၢႆးလႆႈၶွင်ႁဝ်း ငၢႆးလၢႆးလိူၼ် လၢႆးငိုၼ်းလိူၼ်ၶွင်ႁဝ်း ပဵၼ်ငိုၼ်းပမ်းလဵပ်ႈပၼ်းၼၼ်ႉၼႃႇ ပဵၼ်သိၼ်ၶွင်ႁဝ်း။ ပေႃးဝႃႈသိုဝ်ႈၵေႃႈ ပေႃးထႅင်ႈဢၼ်သမ်ႉ မိူဝ်ႈယူႇဢမ်ႇလီ မိူဝ်ႈယူႇဢမ်ႇလီၵိၼ်ဝၢၼ်ၸိူဝ်းၼၼ်ႉ မၼ်းၵေႃႈတေပဵၼ်ၵႃႈႁၵ်ႉသႃ ၶဝ်ႈႁူင်းယႃၼႆႉ လူတ်ႉတႃတူဝ်ၼႆႉ ယၢင်ႇၸိူဝ်းၼၼ်ႉ မၼ်းပဵၼ် ၼၼ်ႉပဵၼ်ငိုၼ်းပရၵၼ်ၸီးဝိတ်ႉၶွင်ႁဝ်းၼႃႇ တႃႇၵူၼ်းႁဵတ်းၵၢၼ်။ ၵမ်းၼႆႉ ၵူၼ်းႁဵတ်းၵၢၼ်ၼႆႉ မၼ်းလႆႈၸၢႆႇပၼ်ယူႇ ၵူႈၵေႃႉၼၼ်ႉၼႃႇ။ ယူႇတီႈဝႃႈ ငိုၼ်းလိူၼ်သုင်ၵေႃႈ တႅမ်ႇၵေႃႈ ၼႆႉ 750 လႄႈ 850 လႄႈ တေႃႇထိုင်ၸိူဝ်းၼၼ်ႉ ၵေႃႈတေႃႇထိုင်မႃး ၵူၼ်းတႆးႁဝ်းၵေႃႈ မီးတင်းၼမ် ဢၼ်ထိုဝ်ဝတ်းဝႂ် ၵူၼ်းၵိုၵ်းမိူင်းထႆးၼၼ်ႉလႄႈ ၸႂ်ႉပရၵၼ်သင်ၶူမ်းယူႇၼႆႉၼေႃႈ။ ဢၼ်ၸိူဝ်းၼၼ်ႉၵေႃႈ မၼ်းတေလႆႈႁၵ်ႉသႃတူဝ် ယႃတူဝ် ငိုၼ်းဢၼ်ၼၼ်ႉ ၶိုၼ်းမႃးၸၢႆႇပၼ်ၵႃႈယူတ်းၵႃႈယႃ။ ယဝ်ႉၵေႃႈ ပေႃးထဝ်ႈၵႄႇမႃး ပေႃးဢႃႇယု 60 ၶိုၼ်ႈၵႂႃႇၼႆ ပေႃးဢမ်ႇလႆႈႁဵတ်းၵၢၼ်ႁဵတ်းငၢၼ်းၼႆ ငိုၼ်းၸိူဝ်းၼၼ်ႉတေမႃးထူတ်းထႅၼ်းၸွႆႈပၼ်ၶိုၼ်း။ ၸိူဝ်းၼႆႉ ဢၼ်ၼႆႉပဵၼ်ငိုၼ်းဢၼ်ၼႆႉ ၵမ်းၼႆႉ တေႃႈလဵဝ်ၼႆႉ ငိုၼ်းဢၼ်ၼၼ်ႉၼႆႉ တေႃႈလဵဝ်မီးယူႇ 2 လၢၼ်ႉလၢၼ်ႉပၢႆ 2 လၢၼ်ႉလၢၼ်ႉပၢႆ။ ယဝ်ႉၵေႃႈ ၵူၼ်းဢၼ်ၶဝ်ႈပႃးလႆႈၸၢႆႇယူႇ ၵူႈလိူၼ်ၵူႈလိူၼ်ၼႆႉ မီးယူႇ 24 လၢၼ်ႉ။ သမ်ႉမီးၵူၼ်းဢၼ်လႆႈ ၵူၼ်းႁဵတ်းၵၢၼ်ၼႆႉ လႆႈသႂ်ႇငိုၼ်းၵူႈလိူၼ်ၵူႈလိူၼ်ၼႆႉ မီးယူႇ 24 လၢၼ်ႉ။ ယဝ်ႉၵေႃႈ ငိုၼ်းၶဝ်ၵေႃႈမီးယူႇ 2 လၢၼ်ႉလၢၼ်ႉပၢႆ။ 2 လၢၼ်ႉလၢၼ်ႉပၢႆၼႆႉၵေႃႈ တေႃႈလဵဝ်မၼ်းမီးပၼ်ႁႃတီႈဝႃႈ ဢၼ်ၸုမ်းဢၼ်ၽူႈႁဵတ်းၵၢၼ်မၼ်းၼၼ်ႉ ၼႂ်းၸုမ်းဢၼ်ၽူႈႁဵတ်းၵၢၼ်မၼ်း ဢဝ်ၵႂႃႇၸႂ်ႉၸၢႆႇ ဢမ်ႇထုၵ်ႇဢမ်ႇတွင်ႈ ဢဝ်ၵႂႃႇႁဵတ်းပฏิทินၼႆႉ ပႃးယဵမ်ႈဝၼ်းဝႃႈ ၵႂႃႇႁဵတ်းမူၵ်ႇ ႁဵတ်းသိူဝ်ႈ ႁဵတ်းဢီႈသင် ၸႅၵ်ႇပၼ်ၵၼ် ယဝ်ႉၵေႃႈ ဢဝ်ၵႂႃႇတတ်းသုတ်ႉပၼ်ၵၼ် ၼႂ်းၵူၼ်းႁဵတ်းၵၢၼ်ၼႆႉ သုတ်ႉ ပဵၼ်သုတ်ႉၸိူဝ်းၼႆႉ တတ်းၸိူဝ်းၼႆႉပၼ်ၵၼ်ဝႃႈ ပဵၼ်လၢႆသိပ်းလၢၼ်ႉၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းမိူဝ်ႈလဵဝ် မိူဝ်ႈလိူင်ႈမၼ်းတႅၵ်ႇဢွၵ်ႇမႃး မိူဝ်ႈတၢင်းၼႆႉ ပိူၼ်ႈႁူႉၸွမ်းၼၼ်ႉၼႃႇ။ ပေႃးဝႃႈ ၼွင်ႉဢၢႆးၼေႃႈ ဢၢႆႈၽူႈၶဝ်ႈလိူၵ်ႈတင်ႈ ၼႂ်းၽူႈတႅၼ်းၵမ်းၼႆႉ ၼႂ်းပႃႇတီႇၶွင်ပရႃႉၸႃႇၸူၼ်းၼၼ်ႉလႄႈ လႆႈ ၶုတ်းၵုၺ်ႉဢွၵ်ႇမႃးၼေႃႈ ၵဵဝ်ႇၵပ်းလွင်ႈဢၼ်ငိုၼ်းၸိူဝ်းၼႆႉ ဢမ်ႇသိုဝ်ႈဢမ်ႇသႂ် ငိုၼ်းႁဵတ်းသိုဝ်ႈဢမ်ႇၸႂ်ႈၸိူဝ်းၼႆႉၵေႃႈ မၼ်းၵေႃႈလိူင်ႈၵေႃႈတႅၵ်ႇဢွၵ်ႇမႃး ပေႃးလိူင်ႈတႅၵ်ႇဢွၵ်ႇမႃးၵေႃႈ ပဵၼ်လိူင်ႈယႂ်ႇၵမ်းၼႆႉ ပဵၼ်လိူင်ႈယႂ်ႇၵမ်းၼႆႉ မၼ်းၵေႃႈမီးပၼ်ၶၢဝ်ႇၵေႃႈ ပေႃးႁူႉမႃးၼႆ ၶၢဝ်ႇၵေႃႈ ၵႂႃႇၸူမ်တီႈသိုဝ်ႇၸိူဝ်းၼႆႉၵေႃႈ ၶဝ်ႈၵႂႃႇဢွၵ်ႇမႃး ဢဝ်ဢွၵ်ႇမႃး တႅမ်ႈဢွၵ်ႇမႃး တေႃႇထိုင်မိူဝ်ႈလဵဝ်ၵေႃႈ ပဵၼ်သုပ်းပဵၼ်ၵႂၢမ်းၵၼ်ယူႇၸိူဝ်းၼႆႉ။ မၼ်းတေႁဵတ်းႁိုဝ်ၵၼ်ၵႂႃႇၸိူဝ်းၼႆႉ ငိုၼ်းပဵၼ် 2 လၢၼ်ႉ လၢၼ်ႉပၢႆ။ ၵမ်းၼႆႉ ပေႃးမႃးတူၺ်း ဢၼ်ဢဝ်ၶဝ်ႈၵႂႃႇတူၺ်း ၵႂႃႇလဵပ်ႈႁဵၼ်းတီႈၼွၵ်ႈမိူင်း ၵဵဝ်ႇၵပ်းလွင်ႈႁဵတ်းၵၢၼ်ႁဵတ်းငၢၼ်း ပရၵၼ်သင်ၶူမ်းဢႃႉ ၸိူဝ်းၼႆႉ ၶဝ်ၵႂႃႇလဵပ်ႈႁဵၼ်းၼႆႉ ၵႂႃႇၼႂ်း ၸႂ်ႉၼႂ်းၶိူင်ႈမိၼ်တူဝ်ၸၼ်ႉသုင်သုတ်း ၵႃႈယႂ်ႇသုတ်း ၵႂႃႇႁူင်းႁႅမ်းၵိၼ်ဢၼ်လီသုတ်း ၼွၼ်းႁူင်းႁႅမ်းဢၼ်ၸၼ်ႉယႂ်ႇသုတ်း ၸိူဝ်းၼႆႉ ၸိူဝ်းၼႆႉ မၼ်းၵႂႃႇပိူင်ပႅတ်ႈငိုၼ်းၶွင် ပရၵၼ်သင်ၶူမ်းၼႆႉ တႄႉတႄႉဝႃႈဝႃႈၼၼ်ႉၼႃႇ မၼ်းယွၼ်ႉပိူဝ်ႈဝႃႈ မၼ်းၸႂ်ႉငိုၼ်းၶဝ်တၢင်းၼႆၼႃႇ ၵမ်းၼႆႉ ဢၼ်ၸိူဝ်းၼႆႉၵေႃႈ ၵူၼ်းမိူင်းၵေႃႈ ဢမ်ႇပေႃးၸႂ် ဢၼ်ၼႆႉ ၸၢႆႇၶွၼ်ႇ ၸၢႆႇၽႃႇသီႇ ၸၢႆႇပရၵၼ်သင်ၶူမ်း ၸိူဝ်းၼႆႉၵေႃႈ ဢမ်ႇပေႃးၸႂ် ဢမ်ႇႁၢၼ်ႉၸႂ်ဢွၵ်ႇမႃး ပိူဝ်ႈၵေႃႈပဵၼ်လိူင်ႈၵၼ် ငိုၼ်းႁဝ်းၶဝ်သမ်ႉဢဝ်ၵႂႃႇၸႂ်ႉ မိူဝ်ႈလဵဝ်မႃးလႃႈ ၸိူဝ်းၼၼ်ႉၼၼ်ႉ ပွင်ႇဝႃႈၸိူင်ႉၼၼ်။ ႁဵတ်းၼၼ်ၼႆလႄႈ သမ်ႉမႃးပဵၼ်ၼႂ်းၶၢဝ်းဢၼ်တေလိူၵ်ႈတင်ႈၼႆႉ မၼ်းၵေႃႈ လိူင်ႈမၼ်းၵေႃႈ ယုင်ႈယၢႆႈၵၼ်ၵႂႃႇမူတ်းလႄႈ ၵမ်းၼႆႉ မီးပႃႇတီႇလႂ်ဢွၵ်ႇမႃးလၢတ်ႈၼၼ်ႉၼႃႇ ၵဵဝ်ႇၵပ်းဢၼ်ပရၵၼ်သင်ၶူမ်း ငိုၼ်းပရၵၼ်သင်ၶူမ်းၼႆႉ မီးၽႂ်ဢွၵ်ႇမႃးၵႅတ်ႇၵင်ႈပၼ် ႁႄႉၵင်ႈပၼ် မီးၽႂ်ဢွၵ်ႇမႃးလၢတ်ႈ မီးၵူၺ်း မီးဢဝ် ပႃႇတီႇၶွင်ပရၸႃးၸူၼ်းၼႆႉၵူၺ်းၼေႃႈ ပႃႇတီႇၵူၼ်းမိူင်းၼႆႉၵူၺ်းၼႃႇ ၶိုၼ်းဢွၵ်ႇမႃးၼႆၵေႃႈ ဢၼ်ၸိူဝ်းၼၼ်ႉၵေႃႈ တေလႆႈပဵၼ်လိူင်ႈပဵၼ်လၢဝ်းၵၼ်ၵေႃႈလႆႈ ၾၢႆႇၼိုင်ႈၵေႃႈ ၼႂ်းမိူင်းထႆးၵေႃႈ ႁႃလိူင်ႈၵၼ် ပႃႇတီႇၼၼ်ႉ ပႃႇတီႇၼႆႉ ႁႃလိူင်ႈၵၼ် ယဝ်ႉၵေႃႈ မၼ်းမီးလွင်ႈငိုၼ်း 40,000 ဢေႃႈၶႃႈ။ ငိုၼ်းတႅၵ်ႇလႅင်း ငိုၼ်းမူတ်းသႂ်ၵႂႃႇၼေႃႈ။ ငိုၼ်းၼႆႉ မူတ်းသႂ် လႆႈမႃးတီႈသၵႅမ်ႇမႃႇၼႆႉ လႆႈမႃးတီႈ ဢီႈသင် ဢၼ်ၵၢၼ်လွင်းဢွၼ်ႇလၢႆးၼႆႉ ဢၼ်ၸိူဝ်းၼၼ်ႉၼႃႇ ဢၢႆႈၶေႃးသႅၼ်ႇတိူဝ်ႇၼႃႇ ၼႂ်းၶေႃးသႅၼ်ႇတိူဝ်ႇၼႃႇ ဢၢႆႈသၵႅမ်ႇမႃႇဝႃႈ ယၢင်ႇၸိူဝ်းၼၼ်ႉ ငိုၼ်းၸိူဝ်းၼၼ်ႉ လႆႈမႃးတီႈၼၼ်ႈၼႆႉ ၵမ်းၼႆႉ ဢၼ်လီၵူဝ်လိူဝ်ပိူၼ်ႈၼႆႉ တေႃႈလဵဝ်ၼႆႉ ၽႂ်ၵေႃႈ မႆႈၸႂ်ဝႃႈ ငိုၼ်းၸိူဝ်းၼႆႉ တေလုၵ်ႉၵၼ်ၼၼ်ႉ ႁႂ်ႈမႃးသိုဝ်ႉသဵင် ၵူၼ်းမိူင်းႁႂ်ႈလိူၵ်ႈတင်ႈ။ ပေႃးသိုဝ်ႉသဵင်ၵမ်းၼႆႉ သိုဝ်ႉၽွင်းလူင် မႃးဝၢင်းၽႅၼ် ဢဝ်မႃးႁဵတ်းၵၢၼ်ၸိူဝ်းၼႆႉ။ ပေႃးဝႃႈ ငိုၼ်းမိုၼ်ႇလၢၼ်ႉ 20,000 လၢၼ်ႉၸိူဝ်းၼၼ်ႉ မၼ်းမီးပၼ်ႁႃၼၼ်ႉၼႃႇ ၶဝ်ငိုၼ်းသၵႅမ်ႇမႃႇၼႃႇ။ ဢေႃႈၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၼႆႉ ၵူၼ်းထႆး ဝႃႈမၢင်ၸိူဝ်းၵႂႃႇ ၵေႃႈၶဝ်ႈၸႂ်ပွင်ႇၸႂ်။ ထႅင်ႈဢၼ်ၵေႃႈ ၽူႈလူင်ႉလႅၼ်ႇၶွင်ၵၢၼ်မိူင်းထႆးၼႆႉ ဢမ်ႇထတ်းသၢင်ၼႄၵူၼ်းမိူင်း ဝႃႈ မၼ်းတေပဵၼ်ၸိူင်ႉၼႆၸိူင်ႉၼႆ ငိုၼ်းၼႆႉပဵၼ်ၸိူင်ႉၼႆ မႃးပႃႇတီႇ ဢၼ်ႁဝ်းလူဝ်ႇၵမ်ႉထႅမ်ပဵၼ်ပႃႇတီႇ ဢၼ်ႁဵတ်းၵၢၼ်လီ ႁဵတ်းၵၢၼ်ၸိုၼ်ႈသၢင်ႇသိုဝ်ႈသႂ်ၸိူင်ႉၼႆ ၽူႈၸိူင်ႉၼႆၵေႃႈ ဢမ်ႇႁၼ်ထိုင် ဢမ်ႇလၢတ်ႈ ၼၵ်ႉဝိၸႃႇၵၢၼ်ဝႃႈ ႁဝ်းဝႃႈ ၽူႈလူင်ႉလႅၼ်ႇၸိူင်ႉၼႆ ၶဝ်ၵႂႃႇလၢတ်ႈဝႃႈ ၽႂ်တေပေႉ မွၵ်ႈၵၼ်ၼၼ်ႉၵူၺ်း။ ဢၼ်ၼႆႉတေပေႉ ဢၼ်ၼႆႉတေပေႉ ၵွပ်ႈပိူဝ်ႈၸိူင်ႉၼၼ်လႄႈ ၸိူင်ႉၼႆ ပွင်ႇဝႃႈ မၢင်ၵေႃႉၵေႃႈ တေလႆႈငိုၼ်းလႆႈတွင်းတီႈပႃႇတီႇၼၼ်ႉၼႃႇ ၼႆၵေႃႈ ႁဝ်းၵေႃႈဢမ်ႇႁူႉၵၼ်ၼေႃႈ။ ၸိူင်ႉၼၼ် မၼ်းၵေႃႈမီးၽွၼ်းပရယူတ်ႇထႃႉၼႆႉ ၵွပ်ႈသင်လႄႈ ႁဵတ်းသင် ၽူႈလူင်ႉလႅၼ်ႇၼႆႉ မၼ်းထုၵ်ႇလႆႈလၢတ်ႈၼႄၵူၼ်းမိူင်းဝႃႈ ၵူၼ်းမိူင်း ပႃႇတီႇ ဢၼ်ႁဝ်းလူဝ်ႇၵမ်ႉထႅမ် ႁဝ်းလူဝ်ႇလိူၵ်ႈပႃႇတီႇ ဢၼ်ႁဵတ်းၵၢၼ်တႃႇၸိူဝ်ႉၸၢတ်ႈဝၢၼ်ႈမိူင်း ၸိူင်ႉႁိုဝ် ယဝ်ႉၵေႃႈ ဢၼ်ၸိူင်ႉႁိုဝ် ၸိူင်ႉႁိုဝ် မိူၼ်ၼင်ႇသိုဝ်ႉသဵင်ၼႆႉ တေႃႈလဵဝ်ၼႆႉ တေႃႇထိုင်ၼိုင်ႈႁူဝ်ၼႆႉ ၶၢဝ်ႇမၼ်းၵႂႃႇၼေႃႈ ၶၢဝ်ႇမၼ်းဢွၵ်ႇမႃး ၼိုင်ႈႁူဝ်ၼႆႉ သိုဝ်ႉၵၼ် 7,500 ဝၢတ်ႇ 7,500 ဝၢတ်ႇ တေႃႇၼိုင်ႈသဵင်ၼႃႇ သိုဝ်ႉႁႂ်ႈပိူၼ်ႈသႂ်ႇပၼ်သဵင်ၵေႃႈၼၼ်ႉၵူၺ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ငိုၼ်းၼႆႉ ပေႃးဝႃႈမၼ်းမႃးတီႈသၵႅမ်ႇမႃႇဝႃႈ ငိုၼ်းတီႈ ဢၼ်ၶေႃးသႅၼ်ႇတိူဝ်ႇဝႃႈ ယၢင်ႇ ဢၢႆႈၵၢင်ပၢင်လွင်း ၶႃႇသီႇၼူဝ်ႇ ၶွင်ဢွၼ်ႇလၢႆးဝႃႈ ၸိူင်ႉၼႆ မၼ်းၵေႃႈတေမီး ငိုၼ်းၸိူင်ႉၼႆ လႆႈမႃးၼမ်ၼၼ်ႉၼႃႇ။ မၼ်းပဵၼ်ငိုၼ်းဝွၵ်ႈ ငိုၼ်းၵူင်း ငိုၼ်းလႅၼ်ၵၼ်ၼႆ ဢွၵ်ႇမႃးၵူၺ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ငိုၼ်းၼႆႉ ၶဝ်ၸၢႆႇလႆႈ ၵူႈပွၵ်ႈၼႆႉ ၶဝ်ၵိၼ်ငိုၼ်းၼႂ်းလူင်ဢႃႉ ဢဝ်ငိုၼ်းၼႂ်းလူင်မႃးၸၢႆႇ ၵိၼ်ငိုၼ်းၼႂ်းလူင်ပွင်ၸိုင်ႈဢႃႉ ႁၵ်းဢဝ်ငိုၼ်းလူင်ပွင်ၸိုင်ႈမႃးၸၢႆႇသိုဝ်ႉသဵင်။ တႄႉလဵဝ်ၼႆႉ မၼ်းၸႂ်ႈ ၶဝ်ၵေႃႈဢဝ်ငိုၼ်း ဢၼ်လႆႈမႃးတီႈသၵႅမ်ႇမႃႇၶဝ်ဝႃႈ ၶေႃးသႅၼ်ႇတိူဝ်ႇၶဝ်ဝႃႈ ယဝ်ႉၵေႃႈ ဢၢႆႈၶႃႇသီႇၼူဝ်ႇဢွၼ်ႇလၢႆးၶဝ်ဝႃႈ ၸိူင်ႉၼႆ ဢဝ်ၸိူင်ႉၼႆမႃးပဵၼ်ငိုၼ်းတႃႇတေ မႃးလႅၵ်ႈငိုၼ်းၼႃႇ။ ငိုၼ်းၸိူင်ႉၼႆ ဢၼ်ၵႂႃႇၶဝ်ႈဢႃႉ ၼႂ်းႁုၼ်ႈၵႂႃႇသိုဝ်ႉ ၵေႃႈမႃးၶၢႆ တႄႉဝႃႈ ဢဝ်ငိုၼ်းၸိူင်ႉၼႆမႃးသိုဝ်ႉ။ ပေႃးငိုၼ်းမႃးသိုဝ်ႉ ဢဝ် ပေႃးဢွၵ်ႇမႃးသမ်ႉပဵၼ်ငိုၼ်း ဢၼ်ၶဝ်လႆႈမႃးတီႈၼၼ်ႈတီႈၼႆႈ လႆႈပဵၼ်ငိုၼ်းသႂ် ပွင်ႇဝႃႈ ၶဝ်ဝႃႈ ၾွၵ်ႈငိုၼ်းၼႆႉ ၾွၵ်ႈငိုၼ်းၼႆႉ သၵ်ႉငိုၼ်းၼၼ်ႉၼႃႇ သၵ်ႉႁႂ်ႈမၼ်းသႂ် သၵ်ႉႁႂ်ႈမၼ်းၶၢဝ်ၼႃႇ ငိုၼ်းမုၼ် ငိုၼ်းသႃႇၸိူဝ်းၼၼ်ႉ ႁဵတ်းႁႂ်ႈမၼ်းၶၢဝ်ၼႆႉ ဢၼ်ၸိူဝ်းၼၼ်ႉၵေႃႈ ပဵၼ်ပၼ်ႁႃလူင် တႃႇမိူင်းထႆး။ မိူင်းထႆးၵေႃႈ မၼ်းမီးယူႇသွင်ၾၢႆႇ ဢၼ်ၼိုင်ႈတႄႉၵေႃႈ ၶဝ်ၶႅင်ႇၵၼ်ၼႃႇ မၼ်းမီးၾၢႆႇႁၵ်ႉၸၢတ်ႈ တိမ်ႇၵႂႃႇသီႇၵူၼ်းမိူင်းလႄႈ တိမ်ႇၵႂႃႇသီႇၸိူဝ်ႉၸၢတ်ႈၼၼ်ႉၼႃႇ။ ပေႃးမိူဝ်ႈႁဝ်းၵေႃႈမီး ႁဝ်းၵေႃႈယၢမ်ႈမႃးမိူဝ်ႈ 30 ပီၼႆႉ တိမ်ႇၵႂႃႇသီႇၸိူဝ်ႉၸၢတ်ႈလႄႈ တိမ်ႇၵႂႃႇသီႇၵူၼ်းမိူင်းၼႆႉ တင်းပႃႇတီႇၶွင်တပ်ႉသိုၵ်းၶွင် SSA ၶွင်ႁဝ်းလႄႈ ႁဝ်းပေႃးလႆႈတႅၵ်ႇၵၼ်မႃးၼႃႇ။ ၵမ်ႈၽွင်တေၸွမ်းၶုၼ်မိတ်ႈ ၵမ်ႈၽွင်ဢမ်ႇၸွမ်း ၵမ်ႈၽွင်တေၸွမ်း ၵမ်ႈၽွင်ယိုတ်းထိုဝ်ဢဝ်တီႇမူဝ်ႇၶရေႇသီႇ ၸိူဝ်ႉၸၢတ်ႈပဵၼ်ယႂ်ႇ ၵမ်ႈၽွင်ယိုတ်းဢဝ်တီႇမူဝ်ႇၶရေႇသီႇ ၵူၼ်းမိူင်းပဵၼ်ယႂ်ႇ။ ဢၼ်တီႇမူဝ်ႇၶရေႇသီႇ ၸိူဝ်ႉၸၢတ်ႈၼၼ်ႉၵေႃႈ ၸဝ်ႈၵွၼ်းၸိူင်း မႃးတင်ႈတီႈပဵင်းလူင် ပၢင်မႂ်ႇသုင်ၼၼ်ႉ မိူဝ်ႈ 1969 ႁဵတ်းလႄႈ ဢၼ်ၼႆႉ ယၢၵ်ႈၽႄဢွၵ်ႇမႃးၸၢၵ်ႇတီႈၵုမ်ႇၼႆႉ တၢင်းၽၢႆႇပုၼ်ႉၵေႃႈ မၼ်းၵေႃႈမီးလၼ်ႉသုတ်းမႃး ၸဝ်ႈသႅင်သိုၵ်းၶဝ် ၸဝ်ႈၸၢင်ႉၶဝ် ၸိူဝ်းၼၼ်ႉၵေႃႈ ၽႄဢွၵ်ႇမႃးၼႂ်းတီႇမူဝ်ႇၶရေႇသီႇ ၵူၼ်းမိူင်း ႁဵတ်းလႄႈ ဢဝ်တီႇမူဝ်ႇၶရေႇသီႇ ယိုတ်းထိုဝ်ဢဝ်တီႇမူဝ်ႇၶရေႇသီႇ ၸိူဝ်ႉၸၢတ်ႈၼၼ်ႉ။ ၸိူင်ႉၼႆ မိူင်းထႆး ပေႃးဝႃႈမၼ်းၵေႃႈပဵၼ်ၸိူင်ႉၼႆ ဢၼ်ႁၵ်ႉၸိူဝ်ႉၸၢတ်ႈဝႃႈ ဢၼ်ႁၵ်ႉၸိူဝ်ႉၸၢတ်ႈၼႆႉ တင်းဢၼ်တူၺ်းတေႃႇ ၼိူဝ်ၵူၼ်းမိူင်းတင်းမူတ်း တီႇမူဝ်ႇၶရေႇသီႇ ၵူၼ်းမိူင်းၼႆႉ မိူင်းထႆးၼႆႉ မၼ်းပဵၼ်မိူင်းၶိုၼ်ႈယႂ်ႇဝႃႈလႃႇ ၶဝ်ထုၵ်ႇလႆႈပဵၼ်တီႇမူဝ်ႇၶရေႇသီႇ ၵူၼ်းမိူင်း ယဝ်ႉၵေႃႈ မၼ်းမီးၸၢဝ်းၶိူဝ်း လၢႆၶိူဝ်း ဢၼ်ယူႇမိူၼ်ၸိူင်ႉမိူင်းႁူမ်ႈတုမ်မိူၼ်ႁဝ်းဝႃႈ မၼ်းပဵၼ်ၸၢဝ်းၶိူဝ်း ဢၼ်ယူႇၼႂ်းမိူင်းထႆးမႃးၸဵမ်ပိုင်းၼႆလႄႈ ဢၼ်ၼၼ်ႉမၼ်းၵေႃႈမီးပၼ်ႁႃသင်ၼၼ်ႉၼႃႇ။ ပေႃးဝႃႈတီႇမူဝ်ႇၶရေႇသီႇ ၸိူဝ်ႉၸၢတ်ႈၼႆ မိူၼ်ၸိူင်ႉမိူင်းႁူမ်ႈတုမ်မိူင်းမၢၼ်ႈၼႆႉ ႁဝ်းၵေႃႈတေလႆႈလိူၵ်ႈၵၼ်ၼႃႇ။ ပေႃးဝႃႈမီးတီႇမူဝ်ႇၶရေႇသီႇ ၵူၼ်းမိူင်းၼႆ တႃႇၸိူဝ်ႉၶိူဝ်းႁဝ်းလူးၼႆႉ ႁဝ်းသမ်ႉမီးသုၼ်ႇၼႆ မၼ်းဢမ်ႇလႆႈ။ ၵွပ်ႈၼၼ်လႄႈ တီႇမူဝ်ႇၶရေႇသီႇ ၸိူဝ်ႉၸၢတ်ႈၼႆႉ မၼ်းတေလႆႈ တႃႇၸိူဝ်ႉၶိူဝ်းႁဝ်းၵေႃႈတေလႆႈ လွင်ႈသုၼ်ႇလႆႈၸွမ်းၼၼ်ႉၼႃႇ။ တႃႇၸိူဝ်ႉၶိူဝ်း မိူၼ်ၸိူင်ႉ ဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆႉ ဝၼ်းလွတ်ႈလႅဝ်းၵွၼ်းၶေႃမိူင်းမၢၼ်ႈ ၼၼ်ႉပဵၼ်တႃႇ ပဵၼ်တီႇမူဝ်ႇၶရေႇသီႇၶွင်မိူင်းမၢၼ်ႈ။ ယဝ်ႉၵေႃႈ တီႇမူဝ်ႇၶရေႇသီႇၶွင်ၸိူဝ်ႉၸၢတ်ႈၼႆႉ မၼ်းၵေႃႈတေလႆႈမီး မၼ်းမီးဝၼ်းၸိူဝ်ႉၸၢတ်ႈၶွင်တႆးႁဝ်း ၶဝ်သမ်ႉယုတ်းပၼ်ၼႃႇ ဝၼ်းထီႉ 7 ၾႅပ်ႇဝႃႇရီႇ။ ပေႃးၸိူင်ႉၼၼ် မၼ်းပွင်ႇဝႃႈ တီႇမူဝ်ႇၶရေႇသီႇၶွင်ၸိူဝ်ႉၸၢတ်ႈႁဝ်း ဢမ်ႇလႆႈၼၼ်ႉၼႃႇ၊ မၼ်းပဵၼ်တီႇမူဝ်ႇၶရေႇသီႇၵူၼ်းမိူင်းသဵင်ႈသဵင်ႈဝႆႉ။ ၵွပ်ႈဝႃႈ မိူင်းထႆးၵေႃႈ မၼ်းတိုၵ်ႉပဵၼ်ၸိူင်ႉၼၼ်ယူႇ၊ တီႇမူဝ်ႇၶရေႇသီႇ ၸိူဝ်ႉၸၢတ်ႈလႄႈ တီႇမူဝ်ႇၶရေႇသီႇၵူၼ်းမိူင်းၼႆႉ မၼ်းၵေႃႈတိုၵ်ႉၶတ်းၵၼ်ဝႆႉယူႇၵႂႃႇ။ ၵူၺ်းၵႃႈ ဢၼ်ၼိုင်ႈ တီႇမူဝ်ႇၶရေႇသီႇၸိူဝ်ႉၸၢတ်ႈၼႆႉသမ်ႉ ဢွၼ်တၢင်းၼႆႉ မိူဝ်ႈပူၼ်ႉမႃး 50-60 ပီၼႆႉ တီႇမူဝ်ႇၶရေႇသီႇၸိူဝ်ႉၸၢတ်ႈၼႆႉ မၼ်းႁႅင်းၼႃႇၼၼ်ႉၼႃႇ။ ဝၢႆးသေမိူင်း ဝၢႆးသေသိုၵ်းလုမ်ႈၾႃႉပွၵ်ႈသွင် သိုၵ်းလုမ်ႈၾႃႉပွၵ်ႈသွင်ၼႆႉ မၼ်းၵေႃႈ မၼ်းမႃးမီးၸႂ်ႁၢဝ်ႈႁႅင်း ၸႂ်ႁတ်းႁၢၼ် ၸႂ်ၸိူဝ်ႉၸၢတ်ႈၼႆႉ ၸင်ႇဝႃႈမႃးၵိူတ်ႇဢွၵ်ႇ တီႇမူဝ်ႇၶရေႇသီႇၸိူဝ်ႉၸၢတ်ႈၼႆႉ တုၵ်းယွၼ်းၵၼ်မႃးတီႈတီႇမူဝ်ႇၶရေႇသီႇၸိူဝ်ႉၸၢတ်ႈ။ ၵေႃႈလႄႈ ပေႃးမိူင်းၶိုၼ်ႈယႂ်ႇမႃးၼႆႉ မၼ်းၵေႃႈမႃးလႅၵ်ႈလၢႆႈပဵၼ် ပိူဝ်ႈတႃႇလူလႄတူၺ်းထိုင်ၵူၼ်းမိူင်းၵူႈၵေႃႉ ႁႂ်ႈမၼ်းၽဵင်ႇပဵင်းၵၼ်ၼႆႉ ပဵၼ်မႃးတီႇမူဝ်ႇၶရေႇသီႇၵူၼ်းမိူင်း။ ဢေႃႈၶႃႈ မိူင်းဢၼ်ၶိုၼ်ႈယႂ်ႇ မိူၼ်ၼင်ႇၶွမ်ႇမိဝ်ႇၼိတ်ႉၼႆႉ ၶွမ်ႇမိဝ်ႇၼိတ်ႉၵေႃႈ မၼ်းၵေႃႈပဵၼ် ပေႃးၽၢႆႇၼိုင်ႈၵေႃႈ ဝႃႈတူၺ်းၼႆႉ မၼ်းတႃႇၵူၼ်းမိူင်းတင်းမူတ်းၼၼ်ႉၼႃႇ။ ပေႃးဝႃႈပဵၼ် မိူၼ်ၼင်ႇမိူင်းၶွမ်ႇမိဝ်ႇၼိတ်ႉၼႆႉ ဝႃႈပဵၼ်တီႇမူဝ်ႇၶရေႇသီႇၼႆႉ မၼ်းတေပဵၼ်တီႇမူဝ်ႇၶရေႇသီႇၵူၼ်းမိူင်းၼၼ်ႉၼႃႇ။ ၼႆႉ မၼ်းပဵၼ်သုၼ်ႇလႆႈၵူၼ်းမိူင်းၵူႈၵေႃႉ ၽဵင်ႇပဵင်းၵၼ်၊ သုၼ်ႇလႆႈၸိူဝ်ႉၸၢတ်ႈမီး မိူင်းၶႄႇ သုၼ်ႇလႆႈၸိူဝ်ႉၸၢတ်ႈ။ ၵူၺ်းၵႃႈ ၵူၼ်းမိူင်းၼႆႉ မၼ်းတေဢဝ်ၼၼ်ႉပဵၼ်ယႂ်ႇ ဝၢႆးမႃး ဝၢႆးမႃးၵေႃႈ မၼ်းၵေႃႈဢူၼ်ႈဢွၼ်ႇမႃး မိူင်းၶႄႇၵေႃႈပူၵ်းပွင်လူၺ်ႈ မိူၼ်ၼင်ႇ ၼႂ်းထုင်ႉ ၼႂ်းပွတ်းပိုၼ်ႉတီႈဢၼ် ၶိူဝ်းလႂ်ၶိူဝ်းၼၼ်ႉယူႇ မၼ်းၵေႃႈပွႆႇ ႁႂ်ႈမီးလွင်ႈထၢင်ႇႁၢင်ႈ ပူၵ်းပွင်ၽွင်းငမ်း ၶွင်ၽႂ်ၶွင်မၼ်း မိူၼ်ၼင်ႇ ၶႂႅင်ထုင်ႉ ၵဵင်းႁုင်ႈၼၼ်ႉၼႃႇ မၼ်းၵေႃႈဢဝ်ၵူၼ်းဢၼ်ယူႇၼႂ်းၵဵင်းႁုင်ႈ ၶိုၼ်းပူၵ်းပွင်ၽွင်းငမ်းၼႂ်းၵဵင်းႁုင်ႈ ၵူၺ်းၵႃႈၶိုၼ်ႈတေႃႇလူင်ပွင်ၸိုင်ႈလူင် ၵူၺ်းၶုၼ်းမိင်း ၸိူင်ႉၼၼ် မၼ်းပဵၼ်ၸိူင်ႉၼႆ။ ၵမ်းၼႆႉ ၵၢၼ်လိူၵ်ႈတင်ႈၼႆႉ ႁဝ်းမႃးတႅၵ်ႈၵၼ်တင်းမိူင်းမၢၼ်ႈၼႆႉ တင်းမိူင်းထႆးၼႆႉ မၼ်းပိူဝ်ႈမိူင်းထႆးၼႆႉ ပွင်ႇဝႃႈမၼ်းၶႂ်ႈလႆႈဢမ်းၼၢတ်ႈတႃႇတူဝ်ၸဝ်ႈၵဝ်ႇ ၶဝ်ႈမႃးပူၵ်းပွင်ၽွင်းငမ်း ၵွပ်ႈပိူဝ်ႈဝႃႈ ပေႃးၶဝ်ႈမႃး ပေႃးမီးဢမ်းၼၢတ်ႈၼႆ ပိူၼ်ႈဢမ်ႇႁဵတ်းသင်လႆႈၼႃႇ။ ဢၼ်ၶႂ်ႈမီးဢမ်းၼၢတ်ႈယႂ်ႇ ဢမ်းၼၢတ်ႈသုင် ၵူၺ်းၵႃႈ တင်းမိူင်းမၢၼ်ႈ ဢၼ်လိူၵ်ႈတင်ႈၼႆႉ သမ်ႉဢမ်ႇၸႂ်ႈၸိူင်ႉၼၼ်။ ၶႂ်ႈမီးဢမ်းၼၢတ်ႈ ပူၵ်းပွင်ဝၢၼ်ႈမိူင်း ပဵၼ်ၼႄထိုင်ၵၢၼ်ႁၵ်ႉၸိူဝ်ႉၸၢတ်ႈ ၸိူဝ်ႉၶိူဝ်းဝၢၼ်ႈမိူင်းတႄႉတႄႉ ႁၼ်ၸႅင်ႈလီသေ ဢၼ်မိူင်းထႆး။ ဢေႃႈၶႃႈ မိူင်းထႆးၼႆႉ ႁၼ်တႃႇတူဝ်ၵဝ်ႇၼမ်သေ ၶွင်မိူင်းမၢၼ်ႈ ဢၼ်ပဵၼ်ၸိူင်ႉၼႆဝႆႉၼႃႇ။ ပေႃးႁဝ်းမႃးထွမ်ႇတူၺ်းၼႃႇ မိူၼ်ၼင်ႇဝႃႈၼၼ်ႉလႄႈ ၽၢႆႇၼိုင်ႈၵေႃႈ မိူင်းႁဝ်းၼႆႉ မၼ်းမီးၽူႈလူင်ႉလႅၼ်ႇ မႃးထတ်းသၢင်ၼႄပၼ် မၼ်းမီးၾရင်ႇ ၼႃႈၽိူၵ်ႇၼၼ်ႉ မႃးဢွၼ်ႁူဝ်ၼမ်းၼႃႈ တီႇမူဝ်ႇၶရေႇသီႇဝႃႈ NGO ဝႃႈၸိူင်ႉၼႆ မၼ်းၸႂ်ႈ မၼ်းမႅၼ်ႈ မၼ်းထုၵ်ႇ မၼ်းဢဝ်သၢၼ်ၶတ်းလႆႈ ဢၼ်ၼႆႉ မၼ်းတိုၵ်ႉယူႇတႂ်ႈ NGO ၸိူင်ႉၼႆ သူၼ်းတုမ်ႁႂ်ႈ ယႃႈၵဝ်းၽၢႆႇၵေႃႈ ယႃႈၵဝ်း လႄႈဝႃႈ ယႃႈၵဝ်းၼၼ်ႉၼႃႇ ယႃႇႁႂ်ႈယုင်ႈတႃႇသေၼၼ်ႉၼႃႇ ယွမ်းႁပ်ႉဢၼ် ဢၼ်ၽၢႆႇၼိုင်ႈႁဵတ်းၼႆႉ လီၵေႃႈယဝ်ႉ ဢမ်ႇလီၵေႃႈယဝ်ႉ တိုၼ်းဢမ်ႇယွမ်းႁပ်ႉ။ မၼ်းပဵၼ်ၸိူင်ႉၼႆ။ ၵူၺ်းၵႃႈ မိူင်းထႆးသမ်ႉၸႂ်ႈ မိူင်းထႆးၼႆႉသမ်ႉ ၶဝ်ဢမ်ႇလႆႈပိုင်ႈပိူၼ်ႈ။ ၼၵ်ႉဝိၸႃႇ ၽူႈလူင်ႉလႅၼ်ႇၸိူဝ်းၼႆႉ ၶဝ်သမ်ႉ ဢမ်ႇထတ်းသၢင်ၼႄၵူၼ်းမိူင်း ႁႂ်ႈဝႃႈ ဢၼ်ႁဵတ်းၸိူင်ႉၼႆလီ တႃႇတေမိူဝ်းပူၵ်းပွင်ဝၢၼ်ႈမိူင်းႁဝ်းၼႆႉ တေပဵၼ်ပႃႇတီႇလႂ်လႄႈ ၶဝ်ၵေႃႈဢမ်ႇဝႃႈၵႂႃႇ။ တေပဵၼ်လၢႆးၸိူင်ႉႁိုဝ် တေလႆႈပဵၼ်ၵူၼ်းၸိူင်ႉႁိုဝ် ၶဝ်ဢမ်ႇသပ်းလႅင်းၼႄ ၶဝ်ဢမ်ႇၸီႉၸႅင်ႈၼႄၼႃႇ။ တီႈတႄႉ ၽူႈလူင်ႉလႅၼ်ႇတေလႆႈလၢတ်ႈၼႄၼႆႉ ၶဝ်သမ်ႉမႃးလၢတ်ႈၼႄလွင်ႈ ပႃႇတီႇဢၼ်ၼႆႉတေပေႉ ပႃႇတီႇဢၼ်ၼႆႉတေပေႉ ပႃႇတီႇဢၼ်ၼႆႉလႆႈၵူၼ်းၼမ် ပႃႇတီႇၼႆႉ မၼ်းမီးၵူၼ်းၵဝ်ႇၵူၼ်းၵႄႇ ပႃႇတီႇၼႆႉမီးငိုၼ်း ပႃႇတီႇဢၼ်ၼႆႉ ၸိူင်ႉၼႆ မၼ်းၽိတ်းၵၼ် တင်းၵၢၼ်ဢၼ်ႁၵ်ႉၸိူဝ်ႉၸၢတ်ႈၶဝ် ၵၢၼ်ဢၼ်တင်းၶႂ်ႈႁႂ်ႈဝၢၼ်ႈမိူင်းတီႈၼႆႉ ၽူႈလူင်ႉလႅၼ်ႇၸိူဝ်းၼႆႉ ၶဝ်ဢမ်ႇမႃးပဵၼ်ၽွၼ်းလီသင်တႃႇ ဢၼ်ၼၼ်ႉမၼ်းပဵၼ်ၽွၼ်းၸႃႉၵူၺ်း ဢမ်ႇၵႃးယဝ်ႉၵေႃႈ တေမႃးပဵၼ်ႁဵတ်းႁႂ်ႈ ပေႃးဝႃႈ ၵႂၢတ်ႇလႆႈပႃႇတီႇဢၼ်လီမႃးပူၵ်းပွင်ဝၢၼ်ႈမိူင်းၼႆ ဝၢၼ်ႈမိူင်းၵေႃႈတေလူႉၼၼ်ႉ။ ၵူၺ်းၶဝ်ၸိူဝ်းၼၼ်ႉဢမ်ႇသူၼ်ၸႂ် ၶဝ်ႁူႉဝႃႈ ၶဝ်တေမႃးလၢတ်ႈလႄႈ ၽႂ်ဢၼ်လႂ်ၽႂ်တေပေႉၼႆၵေႃႈ ၵူႈဝၼ်းၼႆႉ ထွမ်ႇတူၺ်းၵေႃႈ မၼ်းပဵၼ်ၸိူင်ႉၼၼ်ဝႆႉ။ ပေႃးဝႃႈ ၽူႈလူင်ႉလႅၼ်ႇၸိူဝ်းၼႆႉ ၶဝ်တေဝႃႈ ပႃႇတီႇဢၼ်ၼႆႉတေပေႉ ဢၼ်ၼႆႉတေပေႉၼႆ မႃးႁဵတ်း မႃးယၢင်ႈ တၵ်ႉၵၼ် ၵူႈဝူင်ႈ ၵူႈဝူင်ႈဢႃႈ ၽူႈၶဝ်ၼၼ်ႉ ၵူႈၼၼ်ႉ ၼၼ်ႉ မၼ်းပဵၼ်ၵၢၼ်ၶၢတ်ႈလၢမ်းဝႆႉလႄႈ ယၢင်ႈၼႄ ၼႆႉ ဢၼ်ၼႆႉလႆႈမႃး ဢၼ်ၼႆႉတေပေႉ ဢၼ်ၼႆႉတေပေႉၼႃႇ။ ၸိူင်ႉၼႆ မၼ်းပဵၼ် ဢၼ်ၼိုင်ႈၵေႃႈ မၼ်း ပေႃးဢွၵ်ႇမႃးတႄႉ မၼ်းပွင်ႇဝႃႈ ၽူႈလူင်ႉလႅၼ်ႇၸိူဝ်းၼႆႉ မၼ်းပဵၼ်ၽွၼ်းလီတႃႇ ၵူၼ်းမိူင်းဝႃႈၼေႃႈ။ ၵူၼ်းမိူင်းၼႆႉ ၶႂ်ႈႁူႉဝႃႈ ၵူၼ်းမိူင်းၼႆႉ မၼ်းဢမ်ႇတဵမ်ႁူႉလႆႈထိုင် ပႃႇတီႇၵူႈၵေႃႉ ၽူႈတႅၼ်းၵူႈၵေႃႉ ဝႃႈတီႈၵေႃႉၼႆႉလီ ၵေႃႉၼႆႉဢမ်ႇလီၼႃႇ။ ၽူႈလူင်ႉလႅၼ်ႇၸိူဝ်းၼႆႉ ထုၵ်ႇလႆႈထတ်းသၢင်ၼႄၼၼ်ႉၼႃႇ။ ၶဝ်မီးၼမ်ႉၵတ်ႉဢီႈသင် ၶဝ်တေပူၵ်းပွင်ဝၢၼ်ႈမိူင်းလႆႈၸိူင်ႉႁိုဝ် ၶဝ်မီးၽႂ်ၵူၺ်းၵူၺ်း ၶဝ်ၸုမ်း ဢၼ်ႁဝ်းတေဢဝ် ၵူၼ်းဢၼ်ၵိၼ်ငိုၼ်း ၵူၼ်းဢၼ်ႁဵတ်းၵၢၼ်တႃႇၸိူဝ်ႉၸၢတ်ႈတႄႉတႄႉ ၵူၼ်းဢၼ်ၸိူင်ႉၼၼ်ၸိူင်ႉၼၼ် ၽူႈလူင်ႉလႅၼ်ႇၼႆႉ မၼ်းထုၵ်ႇလႆႈထတ်းသၢင်မၼ်းၸိူင်ႉၼႆၼၼ်ႉၼႃႇ။ ၵူႈဝၼ်းၼႆႉ ပေႃးႁဝ်းထွမ်ႇလႆႈ မၼ်းၸႂ်ၵွင်ႉၵေႃႈ ဢၼ်ၼႆႉတေပေႉ ဢၼ်ၼႆႉတေပေႉ ၵူႈမႃးၸိူင်ႉၼၼ်ၵူၺ်း။ ဢေႃႈၶႃႈ ဢၼ်ၼႆႉၵေႃႈပဵၼ် ငဝ်းလၢႆးၵၢၼ်မိူင်းတၢင်းမိူင်းထႆးၶႃႈၼေႃႈ။ ယဝ်ႉၵေႃႈ ဢိၵ်ႇပႃးတင်းငဝ်းလၢႆးပၢင်လိူၵ်ႈတင်ႈတီႈမိူင်းႁဝ်း ၸိူင်ႉၼႆၶႃႈဢေႃႈ။ မိူၼ်ဝႃႈၶႃႈၼေႃႈ ငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်း ၼႂ်းမိူင်းၵေႃႈလီ မိူင်းႁိမ်းႁွမ်းႁဝ်းၵေႃႈလီ မၼ်းၵေႃႈလမ်ႇလွင်ႈၼၼ်ႉၶႃႈၼေႃႈ။ ပေႃးပဵၼ်မိူင်းယူႇႁိမ်းၵိၼ်ၸမ်ၵၼ်ၼႆၵေႃႈ လီႁႃႉၸႃႉ မၼ်းၵေႃႈတုမ်ႉယွၼ်ႈထိုင်ၵၼ်ၶႃႈၼေႃႈ။ ထႅင်ႈလွင်ႈၼိုင်ႈ မိူၼ်ၸိူင်ႉတၢင်းမိူင်းထႆးၼႆၵေႃႈ ႁႅင်းၵၢၼ်ဢၼ်တေမႃးႁဵတ်းၵၢၼ်ၼၼ်ႉၼႆႉ မၼ်းၵေႃႈၼမ်ၶႃႈၼေႃႈ။ ယဝ်ႉၵေႃႈ ၼႂ်းၶၢဝ်းၶိုၼ်းၼႆႉၼႆ ဢၼ်ၾၢႆႇတၢင်းမိူင်းထႆးၵေႃႈ ဝၢႆးႁႄမီးပၼ်ႁႃ ဢၼ်တေၽိတ်းမေႃးၵၼ်ႁႃႉ ၸိူဝ်းၼႆႉၼႆၵေႃႈ မီးလွင်ႈၵူတ်ႇထတ်းႁႅင်းၵၢၼ် ၸိူဝ်းၼႆႉတႄႉတႄႉဝႃႈဝႃႈၶႃႈၼေႃႈ။ ဢၼ်ၸိူဝ်းၼႆႉ လူႁၼ်ထိုင်ၸိူင်ႉႁိုဝ်ၽွင်ႈ ထုၵ်ႇလီယူႇသဝ်းၸိူင်ႉႁိုဝ်ၽွင်ႈၼႆဢေႃႈ။ မၼ်းၵေႃႈမီးသွင်လွင်ႈၼၼ်ႉၼႃႇ။ လွင်ႈၼိုင်ႈၵေႃႈ ဢၼ်ၶဝ်ဢဝ်ၵူတ်းမၢႆ ဢဝ်ၵူတ်းမၢႆ ဢဝ်ၵႂၢမ်းပႅင်းၸင်း ဢဝ်ၵႂၢမ်းၶႅၼ်ႉ ၼႆႉဢၼ်ၼိုင်ႈ။ ဢၼ်ၼိုင်ႈ ဢဝ်ၵႂၢမ်းမဵတ်ႉတႃႇ ဢဝ်ၵႂၢမ်းဢီးလူ ဢဝ်ၵႂၢမ်းတူၺ်းထိုင် ၽူႈၵူၼ်းၸိူဝ်းၼႆႉလႄႈ တင်းဝၢၼ်ႈမိူင်း ႁဵတ်းသင်ၼႆ ပေႃးမႃးတူၺ်းၼႆ မိူၼ်ၸိူင်ႉဢၼ်မီးပၼ်ႁႃမႃးၼၼ်ႉ ၶမဵၼ် ၵမ်ႇပူးၶျႃး မီးပၼ်ႁႃ ၵမ်ႇပူးၶျႃးၵေႃႈ မီးပၼ်ႁႃၵဵဝ်ႇၵပ်းလွင်ႈသၵႅမ်ႇမႃႇ လွင်ႈသၵႅမ်ႇမႃႇ ယင်းၵေႃႈ ၶေႃးသႅၼ်ႇတိူဝ်ႇ ၵေႃႈ ၶႃႇသီႇၼူဝ်ႇ ဢွၼ်ႇလၢႆး ၸိူဝ်းၼႆႉ ႁဵတ်းလႄႈ ယဝ်ႉၵေႃႈ ၽိတ်းၵၼ် ၼႂ်းတိၵ်ႉတွၵ်ႉၵၼ်ၼၼ်ႉၼႃႇ လႅၼ်လိၼ်ၵွၼ်ႇၼေႃႈ တီႈလႅၼ်လိၼ် လႆႈၽိတ်းၵၼ် ၵမ်းၼႆႉ ဢၼ်သၵႅမ်ႇမႃႇ ၸိူဝ်းၼႆႉၵေႃႈ ၵမ်ႈၼမ် ၸိူဝ်းၼႆႉ ၽူႈဢၼ်ႁႃငိုၼ်းၼွၵ်ႈၵူတ်းမၢႆ ၸိူဝ်းၼႆႉၵေႃႈ ၵေႃႈမီးယူႇတီႈမိူင်းၵမ်ႇပူးၶျႃး တင်းၼမ်။ ၵမ်ႇပူးၶျႃးၵေႃႈ ဢဝ်ၸိူဝ်းၼႆႉၵေႃႈ လႆႈလၢႆးလႆႈတီႈငိုၼ်း သၵႅမ်ႇမႃႇ ၸိူဝ်းၼႆႉၼေႃႈ လႆႈၶွၼ်ႇၼႆႉ လႆႈသင် လႆႈတၢင်းၸွႆႈထႅမ်ၼႆႉ ၸိူဝ်းၼႆႉ ဢၼ်ၼၼ်ႉၵေႃႈ ပဵၼ်ငိုၼ်းၵမ်ႉၶဝ်လႄႈ ၵမ်းၼႆႉ မိူဝ်ႈထႆးတင်း ၶမဵၼ်မီးပၼ်ႁႃ တင်ႈတႄႇ ၸွမ်ၽွင်းလူင် ဢုင်းဢိင်း ၼႆႉ ၽေးထၢၼ်းထွင်းၼႆႉ ၵမ်းၼႆႉ ဢဝ်ၼႆႉ ၽေးထွင်းထၢၼ်းၼႆႉၵေႃႈ ၵမ်းၼႆႉ ၶဝ်မႃးမီးပၼ်ႁႃၵၼ် ဢၼ်တီႈဝႃႈ ဢၼ်ၶိုဝ်း ဢၼ်တီႈဝႃႈ ၶႂ်ႈလႆႈသင်လၢတ်ႈလႆႈ တေႁဵတ်းပၼ်ယၢင်ႇၸိူင်ႉၼၼ်ၸိူင်ႉၼႆ ၸိူင်ႉၼၼ်ၼႆႉ ဢဝ်လွင်ႈမၼ်းတႅၵ်ႇၶိုၼ်ႈမႃးၵေႃႈ ၶဝ်မီးပၼ်ႁႃၵၼ်။ ပေႃးမီးပၼ်ႁႃၵၼ်ၵေႃႈ တၢင်းထႆးၵေႃႈ ၸွမ်ၽွင်းလူင် ဢၼ်ၼၼ်ႉၵေႃႈ ထုၵ်ႇပူတ်း။ ပေႃးထုၵ်ႇပူတ်းၼႆၵေႃႈ မိူဝ်ႈဢၼုထိၼ်းၶိုၼ်ႈမႃးပဵၼ်ၸွမ်ၽွင်းလူင် ၵမ်းၼႆႉ မၼ်းၵေႃႈမီးဢၼ်တိုၵ်းဢၼ်ယၢင်ႇမႃး ဢၼ်တီႈဢဝ် ၵမ်းၼႆႉ ဢဝ်ၵေႃႉသိုၵ်းၸိူဝ်းၼႆႉ မႃးပဵၼ်ၼမ်ႉတွၼ်းၽွၼ်းလီၶဝ်ၼၼ်ႉၼႃႇ ၼႄႇ ဢဝ်မႃးဢၢင်ႈ ဢဝ်မႃးယုၵ်ႉယေႃး ၵမ်းၼႆႉ ၵမ်ႈၽွင်ႈဝႃႈ ႁႃၵိၼ်ၼိူဝ်တပ်ႉသိုၵ်း။ ၵမ်းၼႆႉ တပ်ႉသိုၵ်းပေႃးၸိူင်ႉၼႆမႃးၼႆ ၵမ်းၼႆႉ ၶမဵၼ်ပေႃးၽိတ်းၵၼ်မႃးၼႆ ၶမဵၼ်ၵေႃႈ ဢဝ်ၵူၼ်းၶဝ်ဢွၵ်ႇပွၵ်ႈမိူဝ်းၶိုၼ်းမူတ်းဢႃႈ။ ၵမ်ႇပူးၶျႃးၵေႃႈ တေႃႇၵူၼ်းႁဵတ်းၵၢၼ်ၶဝ် ဢၼ်ၶဝ်ႁပ်ႉဝႆႉမိူဝ်ႈ ပူၼ်ႉမႃး 10 ပီၸိူဝ်းၼႆႉ မိူၼ်ၼင်ႇ ၵမ်ႇပူးၶျႃးဝႃႈ လၢဝ်းဝႃႈ မိူင်းမၢၼ်ႈဝႃႈ ၸိူဝ်းၼႆႉ ဢၼ်ဝႅတ်ႉၼၢမ်း ၸိူဝ်းၼႆႉ မႃးႁဵတ်းၵၢၼ်ၼႂ်းမိူင်းထႆးၼႆႉ ၵမ်းၼႆႉ ပေႃးဝႃႈ ၵမ်ႇပူးၶျႃးၼႆႉ ဢဝ်ၵူၼ်းၶဝ်မိူဝ်းၵႂႃႇမူတ်းဢႃႈ။ ပေႃးဢဝ်ၵူၼ်းၶဝ်မူတ်းၵႂႃႇမူတ်းဢႃႈ ၵူၼ်းဢမ်ႇမီးဢႃႈ ၵမ်းၼႆႉ ၵမ်းၼႆႉ ၼႂ်းမိူင်းမၢၼ်ႈ ၼႂ်းမိူင်းထႆးၵေႃႈ ၽၢႆႇၼိုင်ႈသမ်ႉ ပေႃးဝႃႈ ၵူၼ်းႁဵတ်းၵၢၼ်ဢမ်ႇမီးၼႆ ၵူၼ်းဢၼ်ႁဵတ်းၵေႃႇသၢင်ႈဝႃႈၸိူဝ်းၼႆႉ မီးပၼ်ႁႃၵၼ်ၼႃႇ။ ၵူၼ်းႁဵတ်းၵၢၼ် ၵၢၼ်ၵေႃႇသၢင်ႈၸိူဝ်းၼႆႉ မီးၵူၼ်းငၢၼ်း မီးၵူၼ်းႁဵတ်းၵၢၼ် ၵူၼ်းဢၼ် ၸဝ်ႈသူၼ်ၸဝ်ႈႁိူၵ်ႈၸိူဝ်းၼႆႉ ဢၼ်သိတ်ႇယုင်ႈသိတ်ႇယႃၸိူဝ်းၼႆႉ မီး ၵူၼ်းႁဵတ်းၵၢၼ် သိတ်ႇပၼ်ၼၼ်ႉလႃႇ။ ပေႃးၶဝ်မီးၵူၼ်းၸိူဝ်းၼႆႉၵေႃႈ ၸဝ်ႈတေမႃးသိတ်ႇယႃၶွင်ၵူၺ်း ၸဝ်ႈမၼ်းႁဵတ်းဢႃႈ။ ပေႃးသိတ်ႇယႃၶႃႈၸိူဝ်ႉၶႃႈမႅင်းၼႆ မၼ်းၵေႃႈပဵၼ်ဢၼ်တရၢႆးလူင်ၼၼ်ႉၼႃႇၼေႃႈ၊ ပဵၼ်ၽေးလူင် ပဵၼ်ၽေးလူင်တႃႇတူဝ်ၸဝ်ႈၵဝ်ႇဢႃႈ။ ဢၢႆသိတ်ႇ မၼ်းဢၢႆ မၼ်းၵိၼ်ႇ မၼ်းၽူင်ႉၶဝ်ႈၶူႈလင် ၶဝ်ႈဢူၵ်း ၶဝ်ႈပၢၵ်ႇ ၶဝ်ႈသူပ်းၵႂႃႇ ၸိူဝ်းၼႆႉ မၼ်းၵေႃႈဝႃႈ မိပ်ႇႁူဝ်ၸႂ်ဢႃႈ ယၢင်ႇၸိူဝ်းၼႆႉ မၼ်းၵေႃႈပဵၼ်မႃး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ၼၼ်ႉၵေႃႈမီးပၼ်ႁႃ။ ၵမ်းၼႆႉ မိူဝ်ႈမိူင်းမၢၼ်ႈၼႆႉ ဢၼ်ၶဝ်ႈမႃးမိူဝ်ႈႁႅင်းၵၢၼ်ၼႆႉ မၼ်းပဵၼ်ၸုပ်ႈပဵၼ်ၸုပ်ႈၶဝ်ႈမႃး။ ၵမ်းၼႆႉ ဢၼ်မိူင်းတႆးႁဝ်းၼႆႉ မၼ်းမီးသိုၵ်းၵႂႃႇတႃႇသေႇၼႆႉ ၵူၼ်းၼႆႉမၼ်းပၢႆႈၶဝ်ႈမႃးတႃႇသေႇ မၢင်ပွၵ်ႈဢမ်ႇၺႃး ဢမ်ႇၶိုတ်း ၸုပ်ႈဢၼ်ပိူၼ်ႈ ထတ်းဢၼ်ၵၢၼ် ဢၼ်တေႁဵတ်းဝႆႉၸိူဝ်းၼႆႉလႄႈ ဢမ်ႇလႆႈႁဵတ်းၼႃႇ။ ပေႃးဢမ်ႇလႆႈႁဵတ်းၼႆ မၼ်းမီး ပေႃးဢမ်ႇမီးၵေႃႈ ၶဝ်ထုၵ်ႇၸဝ်ႈၼႃႈတီႈၺွပ်း ၸဝ်ႈၼႃႈတီႈၵေႃႈ လူဝ်ႇၺွပ်းဝႆႉ ဢမ်ႇႁူႉဝႃႈ တႃႇဢၼ်ၶဝ်တေ ၵူၼ်းပေႃႈလဵင်ႉၸိူဝ်းၼႆႉ တေမီးၵၢၼ်မီးငၢၼ်း ထဝ်ႈၵႄႇၸိူဝ်းၼႆႉ တေမီးၵၢၼ်မီးငၢၼ်း တေမီးၵူၼ်းႁဵတ်းၵၢၼ် ႁဵတ်းဢမ်ႇႁူႉ ၶဝ်တေၺွပ်းၵူၼ်းၸိူဝ်းၼႆႉလႄႈ ဢဝ်သူင်ႇပွၵ်ႈ ၽၢႆႇၼႆႉ ၵမ်းၼႆႉ မၼ်းၵေႃႈတေမႃးမီးပၼ်ႁႃ ၵမ်းၼႆႉ ယိင်ႈၶႅၼ်းၵူၼ်းမီးဢႃႈ ၵမ်းၼႆႉ ဢမ်ႇဝႃႈမီး ဢမ်ႇဝႃႈမီးလႄႈ ဢမ်ႇမီးလႄႈ ၼႆႉ ဢၼ်ၶဝ်လူင်းၵူတ်ႇယူႇတႄႉတႄႉဝႆႉၵေႃႈ မၼ်းၵေႃႈပဵၼ်ႁဵတ်းႁႂ်ႈ ၵူၼ်းႁဵတ်းၵၢၼ်ၼႆႉ မၼ်းသဝၢႆးၸႂ်လႆႈႁႃႉ။ လုၵ်ႉၸဝ်ႉမႃး မိူၼ်ၼင်ႇၵၢတ်ႇၼႂ်းၵဵင်းမႆႇၼႆႉ ႁဝ်းဝႃႈ တူဝ်ယၢင်ႇမၼ်း ၵၢတ်ႇၼႂ်းၵဵင်းမႆႇၼႆႉ ၵၢတ်ႇမိူင်းမႂ်ႇၼၼ်ႉၼႃႇ ဢၼ်ၵူၼ်းတႆးႁဝ်း ႁဵတ်းၵၢၼ်ၼမ်တီႈသုတ်း ဢမ်ႇဝႃႈ တေႃႉၶူဝ်းတေႃႉၶွင် တေႃႉၶွင်ဢၼ်ပၼ်ပိူၼ်ႈ ၼႂ်းၸွမ်းႁူဝ်ၵၢတ်ႇ ႁၢင်ၵၢတ်ႇ ၼႂ်းၵၢတ်ႇၼႆႉ ယဝ်ႉၵေႃႈ ဢၼ်ၼိုင်ႈၵေႃႈ ဢၼ်ႁဵတ်းၵၢၼ်ၵေႃႇသၢင်ႈယူႇၸွမ်းၶႅမ်ႉ ၸွမ်းတိုၵ်းၵေႃႇသၢင်ႈဝႆႉ ယၢင်ႇၸိူဝ်းၼႆႉၼႆႉ ဢၼ်ယူႇၸွမ်းၶႅမ်ႉၸွမ်းၸိူဝ်းၼႆႉ မိူဝ်ႈထုၵ်ႇၸဝ်ႈၼႃႈတီႈ ပလိၵ်ႈ တမ်းရူတ်ႇ ၶဝ်ႈၵူတ်ႇၶဝ်ႈၶူၼ်ႉၸိူဝ်းၼႆႉၵေႃႈ ၶဝ်ၵေႃႈလႆႈပၢႆႈလႆႈၼီၸိူဝ်းၼႆႉၼေႃႈ။ ၵေႃႈမိူၼ်ဝႃႈၼၼ်ႉၼႃႇ မၼ်းၵေႃႈ မၼ်းၶဝ်ႈမႃး မၼ်းမႅၼ်ႈႁွပ်ႈ ဢၼ်ပိူၼ်ႈႁဵတ်းဝႆႉၼႆၵေႃႈ မၼ်းၵေႃႈပႆႇၸၢင်ႈႁဵတ်းၼႃႇ။ ၵေႃႈလႆႈပႂ်ႉတေႃႇထိုင် ပေႃးပိူၼ်ႈတေႁဵတ်းထႅင်ႈပွၵ်ႈၼႆ ၼႂ်းၵႄႈၼၼ်ႉ မၼ်းၵေႃႈ ၵေႃႈလႆႈယူႇဝႆႉ လၵ်ႉယူႇလၵ်ႉၵိၼ် လၵ်ႉႁဵတ်း ငိုၼ်းလိူၼ် ၵႃႈႁႅင်းမၼ်းၵေႃႈ ဢမ်ႇလႆႈတဵမ်ထူၼ်ႈၼေႃႈ၊ ၵႃႈႁႅင်းမၼ်းၵေႃႈ ဢမ်ႇလႆႈတဵမ်ထူၼ်ႈ၊ ပိူၼ်ႈလႆႈ 300 မၼ်းလႆႈ 100 200 ၼႆ ၼႆၸိူဝ်းၼႆႉၵူၺ်းၼေႃႈ။ ၵမ်းၼႆႉ ထႅင်ႈဢၼ်ၵေႃႈ ၽၢႆႇၶွင်ထႆးၼႆႉၵေႃႈ မိူဝ်ႈၵၢၼ်မၢၵ်ႈမီးၶဝ်တူၵ်းတႅမ်ႇ ယိင်ႈၶႅင်ႈတူၵ်းတႅမ်ႇတင်းၼၼ်ႉၼႃႇ။ မၼ်းၵေႃႈပၼ်ႇတူင်ႇၵၼ်မူတ်းၼႃႇ၊ မၼ်းၵေႃႈပၼ်ႇပူၼ်ႉၵၼ်မူတ်းၼႃႇ။ ၵူၼ်းၵမ်ႇပူးၶျႃးၵေႃႈ ဢွၵ်ႇၵႂႃႇမူတ်း၊ ၵူၼ်းလၢဝ်းၵေႃႈ မီးယူႇၵမ်ႈၽွင်ႈ။ လၢဝ်းၼႆႉ မၼ်းၵေႃႈမိူၼ်ၸိူင်ႉတႆး၊ လၢဝ်းၼႆႉ မၼ်းၵေႃႈၶႂ်ႈမိူၼ်ၸိူင်ႉတႆး။ ပေႃးႁဝ်းဝႃႈ ပေႃးဝႃႈလၢဝ်းၼႆႉ မၼ်းၵေႃႈလၢတ်ႈၵႂၢမ်းဢီႇသၢၼ် လၢတ်ႈၵႂၢမ်းလၢဝ်း၊ မၼ်းၵေႃႈယူႇၼႂ်းၵႄႈဢီႇသၢၼ်လႆႈ။ တႆးၼႆႉၵေႃႈ ယူႇၸွမ်းၼႂ်းၵဵင်းမႆႇ လၢတ်ႈၵႂၢမ်းလၢၼ်ႉၼႃး၊ ၼႂ်းလၢၼ်ႉၼႃးၼႆႉ မၼ်းၵေႃႈလႆႈ။ ၵေႃႈ ပေႃးဝႃႈၼႂ်းမိူင်းမၢၼ်ႈၼႆႉ မၼ်းၵေႃႈပႅၵ်ႇထႅင်ႈဢၼ်ၼႃႇ။ ပေႃးၼႂ်းမိူင်းမၢၼ်ႈၼႆႉ မၼ်းၵေႃႈ ဢၼ်ၶဝ်ၸင်ႇလႆႈႁူႉဝႃႈ ၵူၼ်းၼႆႉ ဢၼ်ၼႆႉမၼ်းၸႂ်ႈ ၵူၼ်း ဢၼ်ၼႆႉပဵၼ်ၵူၼ်းဢၼ်ၽိတ်းဢႃႈ ၼႆၶဝ်။ ပေႃးဝႃႈပဵၼ်ၸိူင်ႉ ၼႂ်းလၢၼ်ႉၼႃးၸိူဝ်းၼႆႉ ယင်းမၼ်းမိူၼ်ၵၼ်ယူႇ၊ ၵႂၢမ်းလၢတ်ႈၵႂၢမ်းၸႃ သဵင်လၢတ်ႈသဵင်ၸႃ မၼ်းမိူၼ်ၵၼ်ယူႇၼႆၵေႃႈ ၶဝ်ၵေႃႈဢမ်ႇၸႅင်ႈလႅင်း။ ၽၢႆႇမိူၼ်ၼင်ႇ လၢဝ်းၼႆႉၵေႃႈမိူၼ်ၵၼ်၊ ပေႃးၶဝ်ႈမႃး ၼႂ်းဢီႇသၢၼ်ၼႆႉၵေႃႈ မီးတင်းၼမ်ၼၼ်ႉၼႃႇ၊ ၶဝ်ၵေႃႈလၢတ်ႈမိူၼ်ၵၼ်ၸိူင်ႉၼႆ မီးပၼ်ႁႃ။ ဢၼ်ႁဝ်းဝႃႈ ယင်းယူႇလႆႈၵႂႃႇၸိူင်ႉၼႆ ယွၼ်ႉပိူဝ်ႈမိူၼ်ငၢႆးၵၼ်ဢိတ်းလႄႈ ယင်းယူႇလႆႈၼၼ်ႉၼႃႇ။ ၵူၺ်းၵႃႈ တေႃႇဝႃႈ တီႈတႄႉၼႆႉ ပေႃးဝႃႈမိူဝ်းၼႃႈမႃးၼႆ တၢင်းၸဝ်ႈၼႃႈတီႈၵေႃႈ တေၶဵမ်မႃးတႄႉတႄႉ တေႁၢဝ်ႈႁႅင်းမႃးတီႈတႄႉၼၼ်ႉၼႃႇ။ ပေႃးႁၢဝ်ႈႁႅင်းမႃးတီႈတႄႉၼႆ ၵမ်းၼႆႉ ၵၢၼ်လွင်ႈဢၼ်ထုၵ်ႇၵူတ်းမၢႆ ဢၼ်မႅၼ်ႈၵူတ်းမၢႆၸိူဝ်းၼႆႉ မၼ်းၵေႃႈတေႁၢႆၵႂႃႇ ႁၢႆၵႂႃႇ။ မၼ်းမီးသွင်ဢၼ်။ ဢၼ်ၼိုင်ႈၼႆႉ ပေႃးဝႃႈမီးၸိူင်ႉၼႆ ဝၢၼ်ႈမိူင်းၼႆႉ တေၵိုၼ်း ၵူၼ်းတေၵိုၼ်းယူႇ တႄႉၵေႃႈ ဢမ်ႇပဵၼ်ပၵ်းပဵၼ်ပိူင် ဢမ်ႇပဵၼ်တၢင်းၵၢၼ်လႆႈ တေသုၵ်ႉသၵ်ႉၵႂႃႇၸိူင်ႉၼႆတႄႉတႄႉ။ ယဝ်ႉၵေႃႈ ပေႃးဝႃႈလူင်ပွင်ၸိုင်ႈလႆႈမႃး ပေႃးဝႃႈၶဝ်လိူၵ်ႈတင်ႈလႆႈလူင်ပွင်ၸိုင်ႈ ဢၼ် ၼၼ်ႉမႃးၼႆ ၵူၼ်းၵိၼ်ငိုၼ်း ၵူၼ်းၼႂ်းလုမ်းၼႂ်းၸၢႆး ၼႂ်းလုမ်းၼႂ်းၸၢႆးၸိူဝ်းၼႆႉ ဢမ်ႇမီး။ ၵူၼ်းၵိၼ်ငိုၼ်းတႂ်ႈတူဝ်ႈၼိူဝ်တူဝ်ႈ ၵူၼ်းယၢင်ႇၼၼ်ႉ ဢၼ်ႁဵတ်းၵၢၼ်သိုဝ်ႈသိုဝ်ႈသႂ်သႂ်တႄႉၵေႃႈ မၼ်းၵေႃႈတေၸႅင်ႈလႅင်းမႃး။ မိူၼ်ၸိူင်ႉဢၼ်တေမႃးယွၼ်းႁဵတ်းၵၢၼ် ပဵၼ်ႁႅင်းၵၢၼ်ဝႃႈၼၼ်ႉ မၼ်းၵေႃႈဢမ်ႇလူဝ်ႇပႂ်ႉၸုပ်ႈပႂ်ႉႁွပ်ႈ မၼ်းၵေႃႈၸင်ႇၸၢင်ႈမီးမႃးၼၼ်ႉၼႃႇ။ ဢဝ်မႃးတွင်ႈၵၢၼ် မႃးယွၼ်းႁဵတ်းၵၢၼ်ၼႆႉ ပေႃးဝႃႈ တၢင်းၼႆႉၵေႃႈ တွင်ႈၵၢၼ်ႁႂ်ႈယွၼ်းၵႂႃႇယၢင်ႇၼၼ်ႉၼႃႇ မၼ်းၵေႃႈတေပဵၼ်တၢင်းၵၢၼ်။ ပေႃးၸိူင်ႉၼၼ်ၼႆ ဢၼ်လႂ်ပေႃးဝႃႈမၼ်းထုၵ်ႇၵူတ်းမၢႆၵႂႃႇ မၼ်းၵေႃႈလႅင်းလႅင်း ၸႅင်ႈၸႅင်ႈလႅင်းလႅင်း ႁၼ်ၸႅင်ႈၸႅင်ႈလႅင်းလႅင်း ဢၼ်ငဝ်းမိုတ်ႈ ငဝ်းပဵၼ်ငဝ်းငဝ်းငဝ်း မိူၼ်ၸိူင်ႉတေႃႈလဵဝ်ၶဝ်ဝႃႈ ထဝ်းသီထဝ်းသီထဝ်း ၸိူင်ႉၼၼ် မၼ်းပဵၼ်ငဝ်းၼႆလႃႇ ႁၼ်ငဝ်းငဝ်းၸိူင်ႉၼၼ်ၵေႃႈ မၼ်းၸႅင်ႈလႅင်းႁၼ် ဢမ်ႇႁူႉဝႃႈပဵၼ်ႁၢင်ႈတႄႉ ႁၢင်ႈ AI တေႃႈလဵဝ်ၼႆႉ ၶဝ်ၵေႃႈၵွင်ႈဢဝ်ၼႆႉ ႁၢင်ႈၵူၼ်းတႄႉ ပဵၼ်ႁၢင်ႈ AI တႄႉၼႆႉ မၼ်းႁူႉ သဵင်ၵူၼ်းတႄႉ သဵင် AI ၼႆႉ မၼ်းၸိူင်ႉၼၼ်ၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ ၸၢၵ်ႇၽႄယၢပ်ႇတႄႉၶႃႈၼေႃႈ မိူၼ်ၼင်ႇႁၼ်မႅၼ်ႈ ဝီႇတီႇဢူဝ်ႇၼိုင်ႈဢၼ်ႁႃႉ ၶႅပ်းႁၢင်ႈႁႃႉ ၼႆၶႃႈၼေႃႈ မၼ်းမိူၼ်ဢၼ်တႄႉၶႃႈၼႃႇ မၢင်ဢၼ် မိူၼ်လႄႈၼႆႉ မူႇ ၸႂ်ႈၶႃႈ ဢေႃႈ ၵွပ်ႈၼၼ်လႄႈ ပီႈၼွင်ႉႁဝ်းၶႃႈၵေႃႈ တူၺ်းၶၢဝ်ႇတူၺ်းငၢဝ်းၸိူဝ်းၼၼ်ႉ လူဝ်ႇလႆႈတူၺ်းလီလီငၢမ်းငၢမ်းၶႃႈၼႃႇ။ မိူၼ်တၢင်းပႅတ်ႈ မိူၼ်တၢင်းၼႆႉ ႁဝ်းဢမ်ႇႁူႉၸၵ်း AI မၼ်းမီးလႃႇၼေႃႈ AI ၵေႃႈမၼ်းမီးလႃႇ ပေႃးဝႃႈ ႁၼ်ႁၢင်ႈႁၼ်ဝီႇတီႇဢူဝ်ႇၼႆႉၵေႃႈ မၼ်းတူင်ႉလႆႈ မၼ်းၼႅင်ႈလႆႈ မၼ်း ပေႃးဢမ်ႇၸႂ်ႈ ပေႃးဝႃႈၶႅပ်းႁၢင်ႈလၢႆလၢႆၵေႃႈ မၼ်းတူင်ႉလႆႈ ႁဝ်းသမ်ႉႁူႉ မၼ်းပဵၼ်တႅမ်ႈဢဝ်ၼႆ ယၢင်ႇၼႆႉ ၵေႃႈၼႆ မၼ်းပေႃးပဵၼ်ဝီႇတီႇဢူဝ်ႇၼႆ မၼ်းတူင်ႉလႆႈ မၼ်းၼိုင်လႆႈ မၼ်းလၢတ်ႈလႆႈ မၼ်းဢွၵ်ႇသဵင်လႆႈ ႁဝ်းၵေႃႈဝႃႈပဵၼ်ၵူၼ်း မၼ်းတီႈတႄႉမၼ်းၸႂ်ႈ မၼ်းပဵၼ် AI ၵၼ်ၼၼ်ႉ မၢင်ဢၼ် ၸိူင်ႉၼႆ ႁဝ်းၵေႃႈ ၼႂ်းၵႄႈၵႃႈဝၢၼ်ႈပၢၼ်မိူင်းမိူဝ်ႈလဵဝ်ၼႆႉ ဢၼ်လၢႆဝႃႈ မိူဝ်ႈၵႆႈ ဢၼ်တၢင်းၼႃႈၵေႃႈ ႁဝ်းၵေႃႈတေလႆႈၵႂႃႇ ဢၼ်ၶွင်ႁဝ်းၵေႃႈ ႁဝ်းၵေႃႈလီ မႅပ်ႇပႅင်းႁၵ်ႉသႃဝႆႉ မိူၼ်ၸိူင်ႉ ၵူၼ်းဢၼ် မိူၼ်ၸိူင်ႉ မိူဝ်ႈၵႆႈလၢတ်ႈၵႂႃႇ လွင်ႈလီၵႂႃႇ လွင်ႈလီၵႂႃႇ ၸိူဝ်းၼၼ်ႉ မိူၼ်ၵၼ် မိူဝ်ႈလဵဝ်ၼႆႉ ပိူၼ်ႈၼႆႉ လိၵ်ႈပိူၼ်ႈ ၵႂၢမ်းပိူၼ်ႈၵေႃႈ ပိူၼ်ႈၵေႃႈ ယုၵ်ႉမုၼ်းမႄးၸွမ်းဢႃႈ။ ဢၼ်တူဝ်မႄႈမၼ်းတဵမ်မႃးၼႆၵေႃႈ ၵႂၢမ်းလၢတ်ႈမၼ်း ပိူၼ်ႈၵေႃႈ ပိူၼ်ႈယုၵ်ႉမုၼ်းၸွမ်းၼၼ်ႉၼႃႇ။ ၵႂၢမ်းပၢၼ်မႂ်ႇ ၵႂၢမ်းဝႆးရုၼ်ႈ ႁုၼ်ႇသႅၼ်းမႂ်ႇၸိူဝ်းၼႆႉ မၼ်းဢွၵ်ႇမႃးၼမ်လႃႇ ႁဝ်းဢမ်ႇႁူႉလႆႈသင်ဢႃႈ။ တေႃႈလဵဝ်ၼႂ်းၶၢဝ်ႇဝႆႉဢႃႈ ဢၼ်ၶဝ်လၢတ်ႈၼႂ်းၶၢဝ်ႇဝႆႉၼႆႉ မၼ်းပေႃးၼၼ် ႁဝ်း ပေႃးႁဝ်းတေမႃးဢၢၼ်ႇ မိူၼ်လိၵ်ႈသုတ်ႉတႃႉ ၸိူဝ်းၼၼ်ႉ ႁဝ်းၵေႃႈၶိုတ်းပိူၼ်ႈ။ ဢေႃႈၶႃႈ ၵၢၼ်တႅမ်ႈၶၢဝ်ႇမိူၼ်ၵၼ် ပေႃးတႅမ်ႈၶၢဝ်ႇ တေတႅမ်ႈမိူၼ်ၸိူင်ႉ ၵွင်ႇသီႇဢုၵ်ႉၵထ လူင်မႂ်ႇ ယၢင်ႇၼႆႉ မိူၼ်ၸိူင်ႉၵူႈပွၵ်ႈ မၼ်းၶိုတ်းပိူၼ်ႈၼေႃႈ။ တူၺ်းၶၢဝ်ႇထႆး ၶဝ်ၵေႃႈ ၵႂၢမ်းလၢတ်ႈၶဝ် မၼ်း ၶဝ်ဝႃႈ ၶဝ်ႁႅၵ်ႉၵၼ်ဝႃႈ ၶဝ်ယၢင်ႇၼၼ်ႉ မၼ်းၵေႃႈ မၼ်းမီးၼမ်ၼၵ်းဝႃႈ ၵႂၢမ်းဢၼ်ဢွၵ်ႇမႃးမႂ်ႇမႂ်ႇ ၵႂၢမ်းဢၼ်ၸႂ်ႉၼႂ်းဝေႃးႁၢၼ်ၵၢၼ်ၶၢဝ်ႇၼႆႉ ၼႂ်းၵၢၼ်ဝႆးရုၼ်ႈၼႆႉ ၵူၼ်းသႅၼ်းၼုမ်ႇၶဝ် ၶဝ်ၸႂ်ႉၵၼ်ၼႆႉ မၼ်းၼမ်ၼၵ်းဢႃႈ။ ၵွပ်ႈပိူဝ်ႈၼႆ ႁဝ်းသမ်ႉတေထိုဝ်ဢၼ် ႁဝ်းတေပွၵ်ႈၵႂႃႇၼႂ်းပၢၼ်ၸဝ်ႈၵၢင်းသိူဝ် 200 ပၢႆ 200 ပီပၢႆ ႁဝ်းတေပွၵ်ႈၵႂႃႇယူႇၶိုၼ်းၼၼ်ႉၼၼ်ႉ ၸဵမ်မိူဝ်ႈ ႁဝ်း မိူဝ်ႈၵူႈပွၵ်ႈပဵၼ်ၸိူင်ႉၼႆ ႁဝ်းလူဝ်ႇယူႇၸိူင်ႉၼႆ ႁဝ်းလူဝ်ႇႁၵ်ႉၸိူင်ႉၼႆၼႆ မၼ်းၵေႃႈဢမ်ႇလႆႈၼၼ်ႉၼႃႇ။ မိူၼ်ၼင်ႇ မုၼ်ၸဝ်ႈဝႆႉ မိူဝ်ႈလဵဝ်ၼႆႉ ဢမ်ႇၸႂ်ႈဝႃႈ ႁဵၼ်းၼႂ်းဝိၼႆးဝႆႉ ႁဵၼ်းပႃးတင်းလူၵ်ႈၼၼ်ႉၼႃႇ။ ထမ်ႇမၸရိယႃႇႁဝ်းၵေႃႈ ယင်းလႆႈ တွၵ်ႇတိူဝ်ႇထႅင်ႈ။ ၵွပ်ႈၸိူင်ႉၼၼ် ၵွပ်ႈပိူဝ်ႈဝႃႈ ၵၢၼ်တၢင်းၼႃႈၼႆႉ မၼ်းၼမ်မၼ်းသုင်ၼႃႇ တႄႉတႄႉၵွၼ်ႇၼေႃႈ။ ႁဝ်းသမ်ႉတေဢဝ်ဢၼ်ၵဝ်ႇလႄႈ ပေႃးထမ်ႇမၸရိယႃႇၵေႃႈလႆႈဝႃႈ လူဝ်ႇၵႂႃႇလႃႈ ၼႂ်းလူၵ်ႈၼႆႉ ပိူၼ်ႈၸႂ်ႉပႃႇလိၵူႈတီႈၼႆႉ တေၵႂႃႇလၢတ်ႈတေႃႇၽႂ်လႆႈလဵဝ်။ ဢေႃႈၶႃႈ တေဢဝ်ပႃႇလိၶွင်ႁဝ်း တေၵႂႃႇလၢတ်ႈတေႃႇၽႂ်လႃႇ။ တေလဵဝ် ပိူၼ်ႈလၢတ်ႈၵၼ် ၵႂၢမ်းၼႂ်းလူၵ်ႈၼႆႉ ပိူၼ်ႈလၢတ်ႈၸႂ်ႉၵၼ်ယၢင်ႇၵၼ်ၼၼ်ႉၼေႃႈ၊ ၵႂၢမ်းဢင်းၵိတ်ႉဝႃႈ ၵႂၢမ်းၶႄႇဝႃႈ ၵႂၢမ်းယၢင်ႇၸိူဝ်းၼႆႉ ၸိူဝ်းၼႆႉ ႁဝ်းတေၵႂႃႇၸႂ်ႉပႃႇလိတေႃႇပိူၼ်ႈၼႆ မၼ်းၵေႃႈတေၵႂႃႇလၢတ်ႈတေႃႇၽႂ်လႃႇ။ လူဝ်ႇၵႂႃႇ ႁဝ်းလူဝ်ႇၵႂႃႇမိူင်းဢိၼ်းတီးယႃးတိၵ်းတိၵ်း ၼႃႇ ၸိူဝ်းၼၼ်ႉ ၵွပ်ႈပိူဝ်ႈၸိူဝ်းၼၼ်ႉ မၼ်းလူဝ်ႇလႅၵ်ႈလၢႆႈႁဝ်းၼႆႉ ၵၢင်ဝၢၼ်ႈပၢၼ်မိူင်းလႅၵ်ႈလၢႆႈၵေႃႈ ႁဝ်းပဵၼ် လူဝ်ႇလႅၵ်ႈလၢႆႈ မိူၼ်ၸိူင်ႉ ၵမ်ႈၼမ်ၵေႃႈ ထႅင်ႈဢၼ်ၵေႃႈလႆႈ ၸဝ်ႈယႂ်ႇသင်ႇၶၸဝ်ႈၶဝ် ၼေႃႈ မီးၶၢဝ်းယၢမ်းလႆႈႁဵၼ်းမႃး ႁဵၼ်းမိူင်းၼွၵ်ႈၼမ်သေ ၵူၼ်းႁိူၼ်း လႆႈမႃးႁဵၼ်းၼမ် ႁဵၼ်းမိူင်းၼွၵ်ႈ သီႇႁူဝ်ႇ သီႇလင်ႇၵႃႇ ဢင်းၵိတ်ႉ ၸိူဝ်းၼႆႉၼမ်သေ ၵူၼ်းမိူင်းႁဝ်းၵၼ်ၼေႃႈ ၵူၼ်းႁိူၼ်း ၼမ်သေၵူၼ်းႁိူၼ်းၼေႃႈ ၵွပ်ႈပိူဝ်ႈၼၼ် ၶႂ်ႈႁႂ်ႈ တႅမ်ႈလိၵ်ႈတႅမ်ႈလၢႆး တႅမ်ႈလွင်ႈ ဢမ်ႇၸႂ်ႈ ဢမ်ႇၸမ်ပဵၼ် တွင်ႈတႅမ်ႈ ဢၼ်ႁဝ်းႁူႉႁဝ်းမေႃၵူၺ်းလႃႈ၊ ဢၼ်ႁဝ်းဢမ်ႇႁူႉႁဝ်းဢမ်ႇမေႃၼႆႉၵေႃႈ ပိၼ်ႇၽႃႇသႃႇမႃးၼၼ်ႉၼႃႇၼေႃႈ၊ ပိၼ်ႇၽႃႇသႃႇ။ မိူၼ်ၼင်ႇမၢၼ်ႈၵေႃႈ ပေႃးၶဝ်ပိၼ်ႇၽႃႇသႃႇ ပႃႇတႃႇဝႅၼ်ႇဝႃႈ၊ မိူၼ်ၼင်ႇထႆးၵေႃႈ ပႄၽႃႇသႃႇဝႃႈ ၸိူင်ႉၼႆ ဢဝ်ၶိုၼ်းမႃး ဢွၵ်ႇပဵၼ် ႁဵတ်းႁႂ်ႈၵူၼ်းမိူင်းလႆႈႁူႉလႆႈမေႃၸွမ်းၶဝ်။ ၵူၼ်းမိူင်းဢမ်ႇႁူႉၵေႃႈ ၵူႈပွၵ်ႈၼႆႉ မၼ်းၵေႃႈပဵၼ်ၸၢတ်ႈၼိယုမ်ႇၼႆႉ ၸၢတ်ႈၼိယုမ်ႇၼႆႉ ၵၢၼ်ႁၵ်ႉၸၢတ်ႈၼၼ်ႉ ဢမ်ႇယွမ်းႁပ်ႉႁူႉလိၵ်ႈပိူၼ်ႈ ၵႂၢမ်းပိူၼ်ႈ ဢမ်ႇယွမ်းသူၼ်ၸႂ်ၼၼ်ႉၼႃႇ။ ဢေႃႈၶႃႈ ဝၢႆးမႃးၵေႃႈ မိူဝ်ႈလဵဝ်ၼႆႉ မၼ်းၸႂ်ႈ။ ပေႃးၸိူင်ႉၼၼ်ၼႆ ၵမ်းၼႆႉ ၶဝ်ၵေႃႈ ၼင်ႇႁိုဝ်ဝၢၼ်ႈမိူင်းၶဝ်ၶိုၼ်ႈၼႆႉ ဢမ်ႇဝႃႈပၢႆးသၢႆႈ ပၢႆးလိူၼ်လၢဝ်ၵၢင်ဝၼ်းၼႆႉ ဢမ်ႇဝႃႈပၢႆးပထဝီႇ ၼမ်ႉလိၼ်ႁိၼ်ၽႃၼႆႉ ဢမ်ႇဝႃႈပၢႆးၶိူင်ႈၸၢၵ်ႈၼႆႉ ထႅၵ်ႉၼူဝ်ႇလူဝ်ႇၸီႇ ယၢင်ႇလၢႆၸိူဝ်ႉလၢႆပိူင်ၸိူဝ်းၼႆႉၵေႃႈ ၶဝ်ၵေႃႈ ဢၼ်လႆႈႁဵၼ်းႁူႉမႃးၵေႃႈ တႅမ်ႈႁင်းၵူၺ်း၊ ဢၼ်လႆႈႁဵၼ်းႁူႉ ၶဝ်ၵေႃႈ ၵႂႃႇဢၢၼ်ႇဢဝ်ၶွင်ပိူၼ်ႈ ဢဝ်ၶွင်ပိူၼ်ႈ ဢဝ်မႃးပႄၼၼ်ႉၼႃႇ မႃးပိၼ်ႇပဵၼ်ၽႃႇသႃႇၶွင်ႁဝ်းၼႆႉၵေႃႈ ႁဵတ်းႁႂ်ႈၵူၼ်းႁဝ်းလႆႈႁူႉၼမ်ၼမ်။ မိူၼ်လဵဝ် ၼႂ်းၵဵင်းမႆႇ မီးပပ်ႉၶၢႆလိၵ်ႈတႆးယူႇၸိူင်ႉၼႆၵေႃႈ လွင်းယိုဝ်းလၢဝ်ဢႃႈ ၵဵင်းသဵင်မိူင်းၶွၼ်းဝႃႈ ယၢင်ႇၸိူင်ႉၼၼ် မၼ်းၸၢင်ႈၵေႃႈ ၶိုဝ်း ၵႂႃႇယိုဝ်းလၢဝ်ၵၼ်လႄႈၼႃႇ။ တေႃႈလဵဝ် ပိူၼ်ႈၶိုၼ်ႈၶိူင်ႈမိၼ် ပိူၼ်ႈၼႆႉၵေႃႈ မူတ်း ႁဝ်းၵေႃႈထုၵ်ႇလႆႈ လႅၵ်ႈလၢႆႈပိၼ်ႇပႅင်ႇၸွမ်း ၵေႃႈ သင်ၶၸဝ်ႈၶဝ်ၵေႃႈ ဢၼ်လႆႈမႃးႁဵၼ်းတၢင်းၼွၵ်ႈၼမ်ၼမ်ၸိူင်ႉၼႆၵေႃႈ ဢဝ်ၵႂၢမ်းႁူႉၵႂၢမ်းႁၼ်ၸိူင်ႉၼႆ ၶိုၼ်းမႃးတႅမ်ႈဢွၵ်ႇ လိၵ်ႈၼမ်ၼမ်ၼေႃႈ ဢဝ်မႃးပဵၼ်ၵႂၢမ်းႁူႉၵႂၢမ်းႁၼ် ၼၼ်ႉၵေႃႈ ဢဝ်ပိၼ်ႇမႃး ဢဝ်မႃးပိၼ်ႇပဵၼ်ၽႃႇသႃႇတႆးလႄႈ ႁႂ်ႈမၼ်းၶဝ်ႈၵၼ်ၼႂ်းၵႄႈတႆးႁဝ်းၼေႃႈ။ ဢၼ်ၸိူင်ႉၼၼ်ၵေႃႈ မၼ်းတေႁဵတ်းႁႂ်ႈႁဝ်းၶိုၼ်ႈယႂ်ႇမႃး မိူၼ်ၵူႈပွၵ်ႈၵေႃႈ မိူင်းမၢၼ်ႈ မိူၼ်ၼႆဝႆႉ မၼ်းပဵၼ်ၽႃႇသႃႇလႄႈ တေႃႇထိုင်တေႃႈလဵဝ်ၵေႃႈ တိုၵ်ႉမီးယူႇၼၼ်ႉၼႃႇ။ မိူင်းထႆးၵေႃႈ ဢဝ်ၸိူင်ႉၼၼ်ၼႃႇ မၼ်းၵေႃႈပိူဝ်ႈဝႃႈ ဢွၵ်းဢေႃႁဝ်း ၵႂၢမ်းႁူႉၶွင်ႁဝ်းၼႆႉ မိူဝ်ႈလဵဝ်ၼႆႉ ၶူးတင်းလုၵ်ႈႁဵၼ်းၼႆႉ ဢွၵ်းဢေႃၶႂ်ႈပဵင်းၵၼ်ၼေႃႈ။ ၶူးလူဝ်ႇလႆႈလႅၼ်ႈဝႆႉဝႆႉဢႃႈ ယၢင်ႇႁိုဝ်လုၵ်ႈဢွၼ်ႇတေဢမ်ႇလမ်းၶိုတ်းလႆႈၼႃႇ။ လုၵ်ႈဢွၼ်ႇၵေႃႈလႅၼ်ႈ ၶဝ်ၶႂ်ႈႁူႉယၢင်ႇၶဝ်တႃႇဢဝ် တႃႇဢဝ်လႆႈငၢႆႈလႆႈ ၵႂၢမ်းႁူႉမၼ်းမီးၵူႈတီႈဢႃႈ။ ၵမ်းၼႆႉၶူးၵေႃႈ ပေႃးဢမ်ႇၼၼ်ၼႆ လုၵ်ႈႁဵၼ်းၼႆႉ တေႁူႉထိုင်ၶူးဢႃႈ။ ၵမ်းၼႆႉၶူးၵေႃႈလႆႈ ပရိၺ်ႇၺႃႇတီႇ ၸူပ်း BA ၵေႃႈဢမ်ႇလႆႈ။ ၵမ်းၼႆႉ ၶိုင်ၶိုၼ်ႈထႅင်ႈၼၼ်ႉၼႃႇ ပရိၺ်ႇၺႃႇထူဝ်းၼႆႉ ၶူးၼႆႉ ၽိုၵ်းၵၼ်ၵေႃႈလႆႈ ပေႃးပရိၺ်ႇၺႃႇထူဝ်း ပရိၺ်ႇၺႃႇဢဵၵ်ႇ တွၵ်ႇတိူဝ်ႇ ၸိူဝ်းၼႆႉ တႄႉလဵဝ်ၼႆႉ တွၵ်ႇတိူဝ်ႇၼႆႉ မၼ်းပဵၼ်ဢၼ်တိုၵ်ႉၸႂ်ႉလႆႈဝႃႈ။ တႄႉလဵဝ်ၼႆႉ ပဵၼ်ပရိၺ်ႇၺႃႇထူဝ်းၼႆႉ မၼ်းပဵၼ်ဢၼ်ၵၢင်ၵၢင်ဝႃႈ။ ၵူႈပွၵ်ႈၼႆႉ ပရိၺ်ႇၺႃႇတီႇၼႆႉၵေႃႈ ၵျႃႉၼႃႇဝႃႈ။ တႄႉလဵဝ်ၼႆႉ မၼ်းၸႂ်ႈ ပရိၺ်ႇၺႃႇတီႇၼႆႉ လၢႆလၢႆၼႆႉ ၶႂ်ႈႁႃၵၢၼ်ဢမ်ႇလႆႈဢႃႈ။ ပီၼိုင်ႈ ပီၼိုင်ႈ ၵူၼ်းမိူင်းထႆး ယဝ်ႉႁူင်းႁဵၼ်း ႁူဝ်သႅၼ်မၼ်းၼႃႇ ၵၢၼ်မီးပၼ်ၼႃႇ မီးၵၢၼ်။ ဢေႃႈၶႃႈ။ ၸိူင်ႉၼႆ။ ဢၼ်ၼႆႉၵေႃႈ မိူၼ်ဝႃႈၶႃႈၼေႃႈ ၵေႃႈႁၼ်လီၸွမ်းယူႇၶႃႈ။ မိူၼ်ၼင်ႇဝႃႈ ပိၼ်ႇဢဝ်တီႈပိူၼ်ႈမႃး မၼ်းၵေႃႈပဵၼ်ပိုၼ်ႉႁူႉ ဢၼ်တီႈၼႂ်းႁဝ်းပႆႇမီးၼၼ်ႉၶႃႈၼေႃႈ။ ဢမ်ႇၸႂ်ႈဝႃႈ ၵႂႃႇဢဝ်ဢွၵ်းဢေႃပိူၼ်ႈမႃးၸႂ်ႉမႃးၵေႃႈ ဢမ်ႇတေဝႃႈၸိူင်ႉၼႆၶႃႈၼႃႇ။ မၼ်းပေႃးဢၼ်လၢႆးႁဵတ်းၵူႈဝၼ်းၼႆႉ လုၵ်ႈၼႆႉ ၶဝ်ၸိူင်ႉၼၼ်ၼႃႇ ၽႂ်ၶႅၼ်ႇ လၢႆးႁဵတ်းမၼ်းၼၼ်ႉ တေႃႇမိူၼ်ၼင်ႇ သၢမ်ၵူၵ်းၼႆႉ လၢႆးသိုၵ်း လၢႆးတိုၵ်း လၢႆးသိုၵ်း လၢႆးၵၢၼ်ၵႃႉ လၢႆးၵၢၼ်မၢၵ်ႈမီးၼႆႉ တင်းလုၵ်ႈၵေႃႈဢဝ်မႃး ဢဝ်ပူၼ်ႉမႃး လၢႆပီၼႆႉ ၼၼ်ႉၶိုဝ်းဝူင်ႈဝၢင်းပူၼ်ႉမႃး 9 ပီ 10 ပီၼႆႉ ဢဝ်မႃးၸႂ်ႉတႄႉတႄႉ ဢဝ်မႃးဢၢၼ်ႇၵၼ် ဢဝ်မႃးတူၺ်းၵၼ် ပဵၼ်ၼင် ႁဵတ်းပဵၼ်ၼင် ၶိုၼ်ႈပဵၼ်ဝီႇတီႇဢူဝ်ႇ ပဵၼ်ဢီႈသင်ၸိူဝ်းၼႆႉၶိုၼ်ႈမႃး ၵေႃႈမႃး ႁဵတ်းသင် မိူဝ်ႈဢွၵ်းဢေႃႁဝ်း ဢမ်ႇပဵင်းပိူၼ်ႈၼၼ်ႉၼႃႇ ႁဝ်းၵေႃႈလုၵ်ႉၵႂႃႇဢဝ်လၢႆးဢၼ်ပိူၼ်ႈႁဵတ်းယူႇၼၼ်ႉ ဢၼ်လၢႆးပိူၼ်ႈၶႂ်ႈႁဵတ်းၼႃႇ ၶိုၼ်ႈယႂ်ႇၸိူင်ႉၼၼ် ႁဝ်းၵေႃႈ မိူၼ်ၼင်ႇၵမ်ႈၼမ်ၼမ်ၼႆႉ ဢၼ်ၼႂ်းလိၵ်ႈၸိူဝ်းၼႆႉ ပိူၼ်ႈတႅမ်ႈဢၼ် ၸႂ်ႈဝႃႈ တႅမ်ႈဢၼ်ပႅတ်ႈလၢႆၼႃႇ တႅမ်ႈဢၼ်လီမၼ်းၼႃႇ ၵူၼ်းၶႅၼ်ႇၼႃႇ ၵူၼ်းဢၼ်ၶႅၼ်ႇၼႃႇ။ မိူဝ်ႈၵူႈဝႃႈ ႁဝ်းၵေႃႈယူႇမိူင်းမၢၼ်ႈၼေႃႈ ယၢမ်ႈဢၢၼ်ႇ မၢၵ်ႉဝႃႈ လီၼိၼ်ဝႃႈ ဢီႈသင်ၸိူဝ်း မဝ်ႇသီႇတုင်းဝႃႈ ၸိူဝ်းၼႆႉ ပိၼ်ႇၽႃႇသႃႇမၼ်းၼၼ်ႉၼႃႇ။ ၸိူဝ်းၼၼ်ႉ မိူင်းထႆးၵေႃႈ ၶဝ်ၵေႃႈမီးၶွင်ၶဝ်ၼၼ်ႉၼႃႇ။ မိူင်းမၢၼ်ႈၼႆႉ မီးလွင်ႈတီႇမူဝ်ႇၶရေႇသီႇ မိူဝ်ႈၽွင်းၼၼ်ႉ ပပ်ႉလွင်ႈတီႇမူဝ်ႇၶရေႇသီႇ မီးလွင်ႈၶွမ်ႇမိဝ်ႇၼိတ်ႉဝႆႉ ၵူၼ်းႁဵတ်းၵၢၼ် ၵူၼ်းၶႅၼ်ႇ ၵူၼ်းႁူဝ်ၶွမ်ႇမိဝ်ႇၼိတ်ႉၸိူဝ်းၼၼ်ႉ ၶဝ်ႁဵတ်းသိုဝ်ႉမႃး ၶဝ်ပူၵ်းပွင်ၵူၼ်းမိူင်းသိုဝ်ႉမႃး ၸိူင်ႉၼၼ်။ ၸိူင်ႉၼၼ်ၵေႃႈမိူၼ်ၵၼ် ၵၢၼ်ၵႃႉၵၢၼ်ၶၢႆ ၵၢၼ်မၢၵ်ႈမီး ၸိူဝ်းၼၼ်ႉ ၵူႈလွင်ႈၵူႈလွင်ႈၼႆႉ ႁဝ်းၵေႃႈပိၼ်ႇၽႃႇသႃႇ ဝၼ်းၼၼ်ႉ ပိၼ်ႇဢဝ်ၵႂၢမ်းႁူႉၶွင်ပိူၼ်ႈၼၼ်ႉ မႃးၼႄပၼ်ၵၼ်ၼၼ်ႉၼႃႇ။ မိူၼ်ၼင်ႇၶူးဢၼ်ၼိုင်ႈၼႃႇ ၸိူင်ႉၼၼ် ပဵၼ်ၶူး ႁဝ်းတေဢဝ်ၼၼ်ႉပဵၼ်ဢၼ်ၼႃႇ။ မိူၼ်ၼင်ႇ ၶိူင်ႈထႅၵ်ႉၼူဝ်ႇလူဝ်ႇၸီႇၼၼ်ႉၼႃႇ ထႅၵ်ႉၼူဝ်ႇလူဝ်ႇၸီႇဢၼ်ၼိုင်ႈၼႆႉ ႁဝ်းမေႃႁဵတ်းလူး ပိူၼ်ႈႁဵတ်းဢွၵ်ႇမႃးၼႆႉ ႁဝ်းတေမေႃၸႂ်ႉၼၼ်ႉၼႃႇ မိူၼ်ၵၼ် ယႃႇဝႃႈႁဝ်းတေႁဵတ်းၼႃႇ။ ၵွပ်ႈပိူဝ်ႈၼၼ်လႄႈ လၢႆဢၼ်လၢႆဢၼ်ၼႆႉ ႁဝ်းထုၵ်ႇလႆႈ လိုပ်ႈႁႂ်ႈတၼ်း ၶူးတင်းလုၵ်ႈႁဵၼ်းဝႆႉ မိူၼ်ၼင်ႇဝႃႈၼၼ်ႉ ၶူးလုၵ်ႈႁဵၼ်းမၼ်းၶႂ်ႈႁူႉဢၼ် မၼ်းၵေႃႈ ဝၵ်ႉဢဝ်လႆႈ ဝၵ်ႉဢဝ်လႆႈ မၼ်းၵေႃႈႁႃသိူတ်ႉႁႃၸိူတ်ႉႁႃ ၼႂ်းၵူႇၵိူဝ်ႇၼႆႉ ၼႂ်း AI ၼႆႉ တေႃႈလဵဝ်ၼႆႉ ၶူးဢႃႈ မၼ်းၵေႃႈ ပေႃးလုၵ်ႈႁဵၼ်းႁူႉသေ မၼ်းၵေႃႈပဵၼ်ၶူးၵေႃႈ ပွင်ႇၼၼ်ႉၼႃႇ။ မၼ်းၵေႃႈလုၵ်ႈႁႂ်ႈႁူႉသေ လုၵ်ႈႁဵၼ်းယၢင်ႇၼၼ်ႉၼႃႇ မၼ်းၵေႃႈလႅၼ်ႈၵၼ်လႄႈ လႅၼ်ႈၶႄႉၵၼ်ၼႃႇ တင်းၶူးတင်းလုၵ်ႈႁဵၼ်းၼႃႇ ၸိူင်ႉၼႆ။ ဢေႃႈၶႃႈ ၼႆႉၵေႃႈပဵၼ်တၢင်းႁၼ်ထိုင်ၼႆၶႃႈၼေႃႈ။ ပေႃးၼၼ် မိူဝ်ႈၼႆႉတႄႉ ၶၢဝ်းယၢမ်းႁဝ်းၶႃႈၵေႃႈ ပူၼ်ႉၵႂႃႇဢိတ်းဢိတ်းၼႆၶႃႈၼေႃႈ။ မိူဝ်ႈၵႆႈႁၼ်ပီႈၼွင်ႉႁဝ်းၶႃႈ တၵ်ႉမႃးဢိတ်းၼိုင်ႈၼႆၶႃႈဢေႃႈ။ တၢင်းယူႇထုပ်ႉတႄႉၵေႃႈ တေတုင်းတၵ်ႉမႂ်ႇသုင်ၼႆၶႃႈ။ မႂ်ႇသုင်တင်းသွင်ၵေႃႉၶႃႈၼႆဢေႃႈ။ မႂ်ႇသုင်မိူၼ်ၵၼ်ၵူႈၵေႃႉၶႃႈၼေႃႈ။ မိူဝ်ႈၼႆႉ တၢင်းတိၵ်ႉတွၵ်ႉၵေႃႈ တေမီးဝႃႈ ယိၼ်းၸူမ်းၶွပ်ႈၸႂ်ၼႆၶႃႈ တီႈမႃးလႅၵ်ႈလၢႆႈတၢင်းႁူႉတၢင်းႁၼ်ၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈ တၵ်ႉမႃးဝႃႈ မိူင်းထႆးၼႆႉ ပိူၼ်ႈဢမ်ႇၸႂ်ႉၵူၼ်းသိတ်းယႃယဝ်ႉၶႃႈဝႃႈ ပိူၼ်ႈၸႂ်ႉတရူၼ်းၵူၺ်းဢေႃႈၼႆၶႃႈ။ တွင်ႈဝၢၼ်ႇၶဝ်ႈၵေႃႈ ပိူၼ်ႈၵေႃႈၸႂ်ႉတရူၼ်းၵူၺ်းၼႆၶႃႈဝႃႈ။ ၸႂ်ႈ မၢင်တီႈၵေႃႈ မၢင်တီႈၵေႃႈ မၼ်းၵေႃႈ မိူင်းထႆးၵေႃႈ မၼ်းၸႂ်ႉၶိုတ်းၵၢၼ်ၵူႈတီႈလႃႈ။ မၼ်းပႆႇ မၼ်း တရူၼ်း မၼ်းမီးငိုၼ်းၵေႃႈလူး။ ၸႂ်ႈၶႃႈ။ ပေႃးမီးတရူၼ်းၵေႃႈ မၼ်းၵေႃႈတွင်ႈၸႂ်ႉၵူၼ်းၵွၼ်ႇၼႃႇ။ ၵူၼ်းၼႆႉၸႂ်ႉ ၶဝ်ၸႂ်ႉၵူၼ်းၼႆႉ ၶဝ်ၸႂ်ႉၵူၼ်းထႆး ၶဝ်ၸႂ်ႉၵူၼ်းငၢၼ်း ၵူၼ်းႁဵတ်းၵၢၼ်ၼႃႇ။ ႁဝ်းၵေႃႈ မိူင်းပႆႇမီးလုၵ်ႈၸၢင်ႈၼႆႉ ၸဝ်ႈႁဵတ်းႁင်းၵူၺ်း တႄႉလဵဝ်မၼ်း ၸဝ်ႈၼၼ်ႉဢမ်ႇႁဵတ်းယဝ်ႉ။ ၵွပ်ႈပိူဝ်ႈယႃၼႆႉ မၼ်းပဵၼ်ၼႃႇ တရူၼ်းမၼ်းၵေႃႈ မီးမႃး တိုၵ်ႉမီးမႃးၼႆႉ ပိူၼ်ႈၸႂ်ႉတီႈဢၼ်ၶိုၼ်ႈယႂ်ႇၼႆႉ မီး ၵူၺ်းၸၢၵ်ႈဝႃႈ ထႆဝႃႈ ၸိူဝ်းၼႆႉၵေႃႈ တင်းပၢတ်ႇၶဝ်ႈဝႆႉၼႆႉ ပိူၼ်ႈၸႂ်ႉၶိူင်ႈၵၼ်မူတ်းယဝ်ႉ တႄႉလဵဝ်။ ၵူၺ်းၵႃႈ မိူင်းထႆးၵေႃႈ မၼ်းၵေႃႈတိုၵ်ႉဝႃႈၼၼ်ၼႃႇၼေႃႈ ႁဝ်းဝႃႈ ၼႂ်းလွင်ႈမိူင်းထႆးၼႆႉ မၼ်းၵေႃႈ မၼ်းမီးပၼ်ႁႃလၢႆဢၼ်ၼႃႇ ႁဵတ်းသင်လႄႈၼႆ ၵၢၼ် ယွၼ်ႉပိူဝ်ႈဝႃႈ ၽူႈႁဵတ်းၵၢၼ်မိူင်းၶဝ် ၵုမ်ႇမႃးသုၵ်ႉယၢင်ႈ ႁိမ်ဢႃႇၼႃႇ ႁိမ်ဢမ်ႇၼၢတ်ႈၵၼ် ႁူဝ်ၸႂ်ၵႂႃႇလႄႈ ႁဵတ်းႁႂ်ႈမိူင်းထႆးၼႆႉ ၵၢၼ်ဝူင်ႈၵၢၼ်မၢၵ်ႈမီး တူၵ်းတႅမ်ႇၵႂႃႇဝႃႈ ၵၢၼ်ၼႄၵုမ်ႇ ၵၢၼ်ႁႃၵိၼ်လဵင်ႉတွင်ႉ ယၢပ်ႇၽိုတ်ႇဝႃႈၸိူင်ႉၼႆ ၵူၼ်းၶိူင်ႈၸၢၵ်ႈဝႃႈ ဢၼ်ၶိူင်ႈၸၢၵ်ႈၵေႃႈ ယႂ်ႇလူင်လူင် ၸိူင်ႉၼႆ ၶဝ်ႈၵႂႃႇၼႂ်းဝႅတ်ႉၼၢမ်းဢႃႈ ၶဝ်ႈၵႂႃႇတီႈၼၼ်ႈမူတ်းယဝ်ႉလႃႈ။ ၼႂ်းမိူင်းထႆးၼႆႉ ၵုမ်ႇမႃးၽိတ်းၵၼ် ၵုမ်ႇမႃးၵူတ်းမၢႆ ၶဝ်ၸႂ်ႉၵူတ်းမၢႆ ပိၼ်ႇလၢႆႈၵူတ်းမၢႆ ၵူတ်းမၢႆၶဝ်ၵေႃႈ ၼဵမ်ႉၼွၼ်းႁေ ယဝ်ႉၵေႃႈ ဢၼ်ၵိၼ်တူဝ်ႈ ၵိၼ်တႂ်ႈတူဝ်ႈ ၼိူဝ်တူဝ်ႈ ၸိူဝ်းၼၼ်ႉ သေတႂ်ႈတူဝ်ႈ ၸိူဝ်းၼၼ်ႉ ၵိၼ်သူးၵိၼ်လၢပ်ႈ ၵိၼ်ၸိူဝ်းၼၼ်ႉ မၼ်းတိုၵ်ႉၼမ်ဝႆႉလႄႈ ပိူၼ်ႈၵေႃႈ ပိူၼ်ႈၶႂ်ႈႁဵတ်းၵေႃႉၶဝ်လႃႈ ယွၼ်ႉပိူဝ်ႈၸိူင်ႉၼၼ် တူၵ်းတႅမ်ႇၵၼ်ၼႃႇ။ မိူဝ်ႈလဵဝ် ဝႅတ်ႉၼၢမ်းၵေႃႈ ၶႂ်ႈၼမ်းၼႃႈၶဝ်ၵႂႃႇယဝ်ႉ ၼေႃႈ။ ၼႂ်းသီႇႁႃႈမိူင်း ၼႂ်းဢေးသျႃးၼႆႉ ဢၼ်သိင်ႇၵႃႇပူဝ်ႇ မႃႇလေးသျႃးၼႆႉ မိူင်းလဵၵ်ႉလဵၵ်ႉဝႆႉ လႆႈၵွၼ်းၶေႃ မႃးမိူဝ်ႈ တင်းမိူင်းတႆးႁဝ်း ယင်းပႆႇပိူင်ႈ 40 ႁဝ်း 48 ၶဝ် 50 ၼႆႉ ယင်းတူၵ်းလိုၼ်းႁဝ်းၵွၼ်ႇ။ ၶဝ်ယင်းၶိုၼ်ႈယႂ်ႇလိူဝ်ႁဝ်းဢႃႈ ၶိုၼ်ႈယႂ်ႇလိူဝ်ထႆးဢႃႈ ၼႃႈ။ ဝၢၼ်ႈမိူင်းၵေႃႈမူတ်းသႂ် ၵူတ်းမၢႆၵေႃႈၶႅမ်ႉလႅပ်ႈ ၼၵ်ႉၵၢၼ်မိူင်းဝႃႈ ၵူၼ်းႁဵတ်းၵၢၼ်မိူင်းၵေႃႈ ပိူၼ်ႈၵေႃႈသိုဝ်ႈသႂ်။ ပေႃးၵဝ်ၵူၼ်းႁဵတ်းၵၢၼ်မိူင်းသိုဝ်ႈသႂ်ၵေႃႈ ဝၢၼ်ႈမိူင်းၵေႃႈၶိုၼ်ႈယႂ်ႇ ၵၢၼ်မၢၵ်ႈမီးၵေႃႈလီၼႃႈ။ ပိူၼ်ႈဢဝ်ၵူၼ်းႁူႉၵူၼ်းမေႃမႃးၼၼ်ႉ မိူၼ်ၼင်ႇမိူင်းထႆးၶဝ်ဝႃႈၵၼ်ၼၼ်ႉၼႃႈ။ ဢၼ်ပဵၼ်ၽွင်းလူင်ၼၼ်ႉၼႆႉ ပေႃးၽႂ်မီး สส ၼႂ်းမိုဝ်း ၽႂ်လိူၵ်ႈလႆႈ สส ၼႂ်းၵူၼ်းမၼ်းလႆႈမီး 10 ၵေႃႉၼႆၵေႃႈ မၼ်းၵေႃႈလႆႈပဵၼ်ၽွင်းလူင်။ ပေႃးပဵၼ်ၽွင်းလူင် မၼ်းလႆႈပဵၼ်ၵေႃႈၼႃႇ မၼ်းမီးတၢင်းႁူႉၼႃႇ။ မႃးပဵၼ်ၶုၼ်ၽွင်းလူင် မႃးပဵၼ်ၽွင်းလူင် ၶုၼ်လူင်ၽၢႆႇပၢႆးပိင်ႇၺႃႇၼႆႉ ပဵၼ်ပလိၵ်ႈဝႃႈ ပဵၼ်တမ်းရူတ်ႇဝႃႈ မၼ်းၸႂ်ႈၶွင်ဢၼ်ၼၼ်ႉ မၼ်းၸႂ်ႈမႅဝ်း မၼ်းၸႂ်ႈၽၢႆႇမၼ်းၼႃႇ။ ၵွပ်ႈပိူဝ်ႈဝႃႈ မၼ်းလႆႈၵူၼ်းမႃးႁူမ်ႈၸွမ်း 10 ၵေႃႉလႄႈ 20 တင်းၶူဝ်းတႃးၶွင်ၶဝ်ၼၼ်ႉလႄႈ မၼ်းၵေႃႈလႆႈၵႂႃႇၵူၺ်း။ ၸႂ်ႈ မၼ်းပဵၼ်ၸိူင်ႉၼၼ်။ ၸႂ်ႈဝႃႈ ဝၼ်းမႃးၵေႃႈ တႄႉပိူၼ်ႈၸႂ်ႉ ဝၢၼ်ႈၶဝ်ဝၢၼ်ႈၼႆႉ ပိူၼ်ႈၸႂ်ႉတရူၼ်းဝႃႈ တႄႉႁဝ်းတိုၵ်ႉၸႂ်ႉၵူၼ်းၼႃႇ။ ဢေႃႈၶႃႈ။ ႁဝ်း ပိူၼ်ႈၸႂ်ႉၵူၼ်း ႁဝ်းတိုၵ်ႉၸႂ်ႉၵႂၢႆးဢေႃႈ ၼႆၼႃႇ။ ဢေႃႈၶႃႈ ၵေႃႈလွင်ႈၶိုၼ်ႈယႂ်ႇမၼ်းၵေႃႈ ပႆႇၽဵင်ႇၵၼ်ၼၼ်ႉၶႃႈၼေႃႈ။ မၢင်တီႈၵေႃႈၸႂ်ႉ တိုၵ်ႉပဵၼ်လၢႆးၵဝ်ႇ မၢင်တီႈၵေႃႈလႅၼ်ႈၼႃႈပဵၼ်လၢႆးမႂ်ႇၼႆၼၼ်ႉၶႃႈၼေႃႈ။ ၵေႃႈတိုၵ်ႉၶူၼ်ႉၶဝ်ႈလေႃးၵၼ်ဝႆႉယူႇၼႆၶႃႈဢေႃႈ။ ယိၼ်းၸူမ်းတီႈဢၼ်တူင်ႉတၵ်ႉမႃးၼႆၶႃႈၼေႃႈ။ ဢေႃႈၶႃႈ ပေႃးၼၼ် ဝၼ်းမိူဝ်ႈၼႆႉတႄႉ ႁဝ်းၶႃႈတေမီးမွၵ်ႈၼႆႉၵွၼ်ႇၼႆၶႃႈၼေႃႈ။ ၶၢဝ်းယၢမ်းႁဝ်းၶႃႈၵေႃႈ တဵမ်ယဝ်ႉ ပုၼ်ႈတႃႇဝၼ်းမိူဝ်ႈၼႆႉၼႆၶႃႈဢေႃႈ။ ၸိူဝ်းတီႈတူင်ႉတၵ်ႉမႃးတႄႉၵေႃႈ မိူဝ်ႈၼႆႉ ဢမ်ႇမီးၼမ် ၵူၺ်းၵႃႈ တီႈမႃးထွမ်ႇငိၼ်းတႄႉၵေႃႈ ၼမ်ယူႇ ၵူႈတီႈၵူႈတၢင်းၼႆၶႃႈၼေႃႈ။ မိူဝ်းၼႃႈမႃး ၶႂ်ႈႁႂ်ႈမႃးဢုပ်ႇၸွမ်းၵၼ်ၼၼ်ႉၼႃႇ။ ဢေႃႈၶႃႈ။ ႁဝ်းၵေႃႈၶႂ်ႈငိၼ်းၵေႃႈ ၶႂ်ႈငိၼ်းပီႈၼွင်ႉႁဝ်းၶႃႈ ဢုပ်ႇမႃးၽွင်ႈၼႆၶႃႈၼေႃႈ။ ငဝ်းလၢႆး ၼႂ်းမိူင်းၼွၵ်ႈမိူင်း ၸိူင်ႉၼႆၶႃႈၼေႃႈ၊ ၸိူင်ႉၼင်ႇဢၼ်လႆႈႁူႉလႆႈငိၼ်းဝႆႉ ႁဵတ်းၼႆၶႃႈဢေႃႈ။ ဢၼ်ၼႂ်းမိူင်းထႆးၵေႃႈ မိူၼ်ၵၼ်ၼေႃႈ၊ ႁဝ်းဝႃႈ ၶႃႈ ဢၼ်ႁဵတ်းၵၢၼ်ယူႇတူင်ႉၼိုင် ၸိူင်ႉၼႆ မၼ်းၵေႃႈ မၼ်းမီးၵၢၼ်ဢၼ်ႁဝ်းႁၼ်ၼႆႉ မၼ်းႁၢင်ႈမၼ်း တင်းမူတ်းဢႃႈၼေႃႈ။ ဢၼ်မၢင်ၸွၵ်း မၢင်ၸဵင်ႇ မၢင်မုမ်း မၢင်တီႈၼၼ်ႉ ၶဝ်ပီႈၼွင်ႉတႆးႁဝ်း ဢၼ်လႆႈယၢပ်ႇၽိုတ်ႇၸိူင်ႉၼႆၵေႃႈ မၼ်းၵေႃႈမီးတင်းၼမ်ၼၼ်ႉၼႃႇ။ ဢၼ်လႆႈတိုၵ်ႉထုၵ်ႇၶီႇတဵၵ်းၼဵၵ်းတဵင်ၼၼ်ႉၵေႃႈ တင်းမီးၼၼ်ႉၼႃႇ။ ဢၼ်လႆႈလီလႆႈပဵၼ်ၵေႃႈမီးၼၼ်ႉၼႃႇ။ ႁဝ်းမိူၼ်ၸိူင်ႉဝႃႈၼၼ်ႉ ၽႂ်လႆႈၸိူင်ႉၼႆၵေႃႈ ဢုပ်ႇမႃး ဢုပ်ႇလၢတ်ႈၼႄမႃးၽွင်ႈၼႆၼၼ်ႉ ႁဝ်းတေလႆႈလႅၵ်ႈပိၼ်ႇၵၼ်။ ဢေႃႈၶႃႈ ဢၼ်ၼႆႉၵေႃႈ ၽၢၵ်ႇဝႆႉၼႆၶႃႈၼေႃႈ ၼႂ်းဝူင်ႈၼႃႈဝူင်ႈလိုၼ်းၼႆၶႃႈ ဢေႃႈ ပီႈၼွင်ႉႁဝ်းၶႃႈ။ ဢေႃႈၶႃႈ ပေႃးၼၼ် မိူဝ်ႈၼႆႉၵေႃႈ မီးၼင်ႇၼႆၼႆၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉႁဝ်းၶႃႈ ၵူႈၵေႃႉၵူႈၵူၼ်းၼႆၶႃႈဢေႃႈ။ ၸွင်ႇႁူဝ်ပဝ်ႈႁဝ်းၶႃႈ တိုၵ်ႉတေမီးသင် ၶႂ်ႈသူင်ႇသင်ႇလၢတ်ႈထိုင် ပီႈၼွင်ႉႁဝ်းၶႃႈၽွင်ႈဢေႃႈ။ မၼ်း ၼႂ်းၸီးဝိတ်ႉၵူၼ်းႁဝ်းၼႆႉ မၼ်းပွတ်းၼႃႇၵေႃႈၼေႃႈ။ ၶၢဝ်းယၢမ်းမၼ်းၵေႃႈဝႆးၼႃႇ။ ပေႃးၶၢဝ်းယၢမ်းဝႆးၵေႃႈ ၸီးဝိတ်ႉႁဝ်းၵေႃႈပွတ်းၼႃႇ။ ၵွပ်ႈၼႆလႄႈ ဢၼ်ဝႃႈမႃးၵႃႈၼၼ်ႉၵူၺ်းၼေႃႈ ၼွၵ်ႈလိူဝ်သေ ပႅၵ်ႉသမ်ႉဝႃႈ ႁဝ်းမႃးယူႇဝၢၼ်ႈပိူၼ်ႈမိူင်းပိူၼ်ႈ မႃးယူႇမိူင်းထႆးၼႆႉ သေတႃႉၵေႃႈ ႁေႃႁိူၼ်းၸၼ်ႉတၢင်ႇႁဝ်းၼေႃႈ ႁူဝ်ႁႆႈၶႅင်ႈၼႃးႁဝ်း ဢမ်ႇလႆႈမႃးၵေႃႈ ၽိင်ႈငႄႈလိၵ်ႈလၢႆးၵႂၢမ်းလၢတ်ႈၶွင်ႁဝ်း ၶူၼ်းၼုင်ႈၶွင်ႁဝ်းၼႆႉ ႁဝ်းလႆႈမႃးယူႇၼႃႇ။ ႁဝ်းၵေႃႈဢွၼ်ၵၼ်ၸႂ်ႉတိုဝ်းၵႂႃႇ ယႃႇပေႁႂ်ႈမၼ်းႁူင်မၼ်းႁၢႆ။ ပႅၵ်ႉသမ်ႉဝႃႈ ႁဝ်းဢမ်ႇလႆႈယူႇၼႂ်းမိူင်းတႆးႁေလႄႈ ယူႇၼႂ်းမိူင်းထႆးၵေႃႈ ႁဝ်းၵေႃႈၸႂ်ႉလႆႈ။ မိူင်းထႆးၼႆႉ မၼ်းယင်းမီးလွင်ႈ သုၼ်ႇလွတ်ႈလႅဝ်း ၸႂ်ႉလႆႈလၢတ်ႈလႆႈ ဢမ်ႇၵွမ်ႉၵႃႈၼႆႉ ႁဝ်းလၢတ်ႈဝႆႉ မၢင်ႁူင်းယႃ မၢင်တီႈ ႁူင်းၽၵ်းၼေႃႈ ၸိူဝ်းၼၼ်ႉၵေႃႈ ပိူၼ်ႈယင်းတႅမ်ႈလိၵ်ႈတႆးဝႆႉယူႇၼၼ်ႉၼႃႇၼေႃႈ။ တီႈတႄႉၼႆႉ တင်းတီႈၶဝ်လႆႈတႅမ်ႈလိၵ်ႈမၢၼ်ႈ မိူင်းတေႃႇမိူင်းဝႃႈ တႄႉယင်းတႅမ်ႈလိၵ်ႈတႆးဝႆႉၼႆႉၵေႃႈ ပိူၼ်ႈယင်းပၼ်ၼပ်ႉၼႃႈထိုဝ်တႃပၼ်ႁဝ်းယူႇ။ ဢၼ်ၼိုင်ႈၵေႃႈ ပၼ်ႁႂ်ႈႁဝ်းလႆႈႁူႉလႆႈႁၼ် ဝႃႈႁူင်းယႃလႄႈ ၸိူဝ်းၼၼ်ႉၵေႃႈ တင်းၼမ်ၼေႃႈ ႁွင်ႈ ဢီႈသင်ဢီႈသင် ၸိူဝ်းၼၼ်ႉၵေႃႈ တႅမ်ႈလိၵ်ႈတႆးဝႆႉတင်းၼမ်ၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းပႃးမႃးၼၼ်ႉ မၼ်းၵေႃႈထုၵ်ႇလႆႈၸႂ်ႉတိုဝ်းၼႃႇ လိၵ်ႈႁဝ်းၵႂၢမ်းႁဝ်း လိၵ်ႈပိူၼ်ႈၵေႃႈၸႂ်ႉၵႂႃႇ ႁဝ်းၵေႃႈဢမ်ႇလႆႈဝႃႈႁၢမ်ႈ ၸႂ်ႉၵႂႃႇ လိၵ်ႈႁဝ်းၵႂၢမ်းႁဝ်းၵူၺ်း ဢမ်ႇလႆႈၸႂ်ႉပိူၼ်ႈၼႆၼၼ်ႉၸႂ်ႈ ဢၼ်တီႈပိူၼ်ႈၵေႃႈၸႂ်ႉတေႃႇပိူၼ်ႈ ဢၼ်ႁဝ်းၵေႃႈၸႂ်ႉတေႃႇႁဝ်းၼၼ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ၽၢၵ်ႇထိုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ထိုင်ၵူႈၵေႃႉၼႆၶႃႈဢေႃႈ။ ၵူၺ်းၵႃႈ ဝၼ်းပုတ်ႉမိူဝ်ႈၼႆႉတႄႉ လၢႆးၵၢၼ်ႁႅင်းၵၢၼ်ယိင်း တေဢမ်ႇမီးၼႆၶႃႈ။ ၵွပ်ႈပိူဝ်ႈဝႃႈ ဢမ်ႇပေႃးတူဝ်ႈတၼ်းၼႆၶႃႈၼေႃႈ။ ယုမ်ႇယမ်ဝႃႈ တေလႆႈမႃးႁူပ်ႉထူပ်းၵၼ်ၶိုၼ်း ၼႂ်းဝၼ်းသုၵ်းၼႆၶႃႈဢေႃႈ။ လႄႈ လၢႆးၵၢၼ်ဝၼ်းပုတ်ႉႁဝ်းၶႃႈၵေႃႈ မိူဝ်ႈၼႆႉ တေယွၼ်းၵိုတ်းတီႈၼႆႈသေ ႁူပ်ႉထူပ်းၵၼ်ၶိုၼ်းထႅင်ႈ ဝူင်ႈၼႃႈၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ၵေႃႈႁၢင်ႈႁႅၼ်း ဢၼ်တီႈၶႂ်ႈလႅၵ်ႈလၢႆႈတၢင်းႁူႉတၢင်းႁၼ် ၶေႃႈထၢမ်ၸိူဝ်းၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၢင်ၸိူဝ်းၵႆႉလႆႈလႆႈမႃးတူၵ်းလိုၼ်းၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၶွပ်ႈၸႂ်ထိုင်ၵူႈၵေႃႉၵူႈၵူၼ်းၶႃႈဢေႃႈ။ မႂ်ႇသုင်ၶႃႈ။ သုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။